ထမ်ႇမတြႃး ဢၼ်မီးႁူဝ်ၶေႃႈၸိုဝ်ႈဝႃႈ ၺၢၼ်ႇသင်ႇဝေႇၵ သီႇပိူင် ႁေႃးဝႆႉမိူဝ်ႈဝၼ်းထီႉ 17 လိူၼ်သႅပ်ႇထႅမ်ႇပႃႇ ပီ 2023 ပီပုတ်ႉထသႃႇသၼႃႇ 2566 ဝႃႇ တီႈဝတ်ႉဢၼတ်ႉတဝိပတ်ႉသၼႃႇၵမ်ႇမထၢၼ်း ၼွင်ၶဵဝ် ဝဵင်းတႃႈၶီႈလဵၵ်း မိူင်းတႆးပွတ်းဢွၵ်ႇၶူင်း။ လၢႆးၵၢၼ်ၼင်ႈ ဢၼတ်ႉတဝိပတ်ႉသၼႃႇ ၽႃႇဝၼႃႇ ႁၼ်ယွတ်ႈထမ်း ဢၼတ်ႉတၼႆႉၼႆ ဢွၼ်တၢင်းသုတ်းၼႆႉၵေႃႈ ႁႂ်ႈႁဝ်းၼင်ႈၶႃၵႆႇၵုတ်ႇ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ ဢမ်ႇၼၼ် ၶႃသၢႆႉထပ်းတၢင်ႇၶႃၶႂႃၵေႃႈလႆႈ။ မိုဝ်းသွင်ၶွၼ်တၢင်ႇတၵ်း ပေႃးယဝ်ႉၼႆ ဝႆႉတူဝ်ႁဝ်းသိုဝ်ႈသိုဝ်ႈ ယႃႇပေၶဵင်ႈၼႃႇ ယႃႇပေယွၼ်ႇယၢၼ်းၼႃႇ။ ပေႃးယဝ်ႉၼႆ ႁႂ်ႈႁဝ်းလပ်းႁူၼိူဝ်ႉ ပိုတ်ႇႁူၺၢၼ်ႇပိင်ႇၺႃႇ၊ လပ်းတႃၼိူဝ်ႉ ပိုတ်ႇတႃၺၢၼ်ႇပိင်ႇၺႃႇ၊ ယၵ်ႉတူၺ်းတီႈမၼေႃးဝိၺ်ႇၺၢၼ်ႇ ထၢတ်ႈၸႂ်တီႈဢၼ်ႁူႉၼၼ်ႉ ဢၼ်လႂ်သေဢၼ်ၼၼ်ႉၼႆ တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉ ႁႂ်ႈႁဝ်းမေႃဝၢင်း ပဵၼ်ဢၼတ်ႉတလႆႈ။ ဢွၼ်တၢင်းႁဝ်းဢမ်ႇပႆႇႁၼ်ၸဵပ်း ဢမ်ႇပႆႇႁၼ်တုၵ်ႉၶ ဢမ်ႇပွင်ႇၸႂ်ၼိူဝ်ဢၼတ်ႉတ တႄႉၵေႃႈ တူၺ်းတီႈလူမ်း ထူၺ်ႈၸႂ်ၶဝ်ႈဢွၵ်ႇဢွၼ်တၢင်း၊ ထူၺ်ႈၸႂ်ၶဝ်ႈယၢဝ်းယၢဝ်း ထူၺ်ႈၸႂ်ဢွၵ်ႇယၢဝ်းယၢဝ်း ထူၺ်ႈၸႂ်ၶဝ်ႈလိုၵ်ႉလိုၵ်ႉ ထူၺ်ႈၸႂ်ဢွၵ်ႇလိုၵ်ႉလိုၵ်ႉ ၶဝ်ႈၵိူတ်ႇဢွၵ်ႇတၢႆ ၶဝ်ႈပဵၼ်ဢွၵ်ႇလု ပွင်းၵိူတ်ႇလႅပ်ႈတၢႆၼႆႉ ဢမ်ႇၸႂ်ႈဝႃႈ ႁႂ်ႈႁဝ်းတူၺ်းလွၵ်ႇလွၵ်ႇလၢႆလၢႆၼႆ ႁဝ်းမီးၺၢၼ်ႇတၢင်းႁၼ်ၸိုဝ်ႈၸႂ်ႈ ၺၢၼ်ႇတၢင်းဝူၼ်ႉၸိုဝ်ႈၸႂ်ႈ ႁၼ်သၽေႃးတီႈမၼ်းဢမ်ႇဢုပ်ႉပိူင်ႇလႆႈ ဢဝ်တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼႆႉ ၺၢၼ်ႇသင်ႇဝေႇၵ ၺၢၼ်ႇသင်ႇဝေႇၵတြႃး ၼႂ်းၺၢၼ်ႇသင်ႇဝေႇၵတြႃးၼႆႉ မၼ်းမီးယူႇသီႇပိူင် ၸႃႇတိ ၸရႃႇ ပျႃႇထိ မရၼ။ ႁၼ်ဢၼ်လႂ်သေဢၼ်ဢၼ်ၼႆၵေႃႈ မၼ်းႁၼ်ၺၢၼ်ႇ ႁဝ်းဝႃႈ မၼ်းပဵၼ်ၽယၺၢၼ်ႇ ႁၼ်ၽေးၽႆး လွင်ႈတၢင်းၵိူတ်ႇ လွင်ႈတၢင်းထဝ်ႈ လွင်ႈတၢင်းပဵၼ် လွင်ႈတၢင်းတၢႆၼႆႉ မၼ်းၸႂ်ႈဝႃႈ မၼ်းၸႂ်ႈၺၢၼ်ႇၸႂ်ႈ။ ႁဝ်းဝူၼ်ႉလွင်ႈတၢင်းၵိူတ်ႇၵူၺ်းၵေႃႈ မၼ်းပဵၼ်ၺၢၼ်ႇသင်ႇဝေႇၵ၊ ဝူၼ်ႉလွင်ႈတၢင်းထဝ်ႈတူၺ်းၼႆၵေႃႈ မၼ်းၵေႃႈပဵၼ်ၺၢၼ်ႇသင်ႇဝေႇၵ၊ ဝူၼ်ႉလွင်ႈတၢင်းၸဵပ်းတၢင်းမႆႈၼႆၵေႃႈ ပဵၼ်ၺၢၼ်ႇသင်ႇဝေႇၵ၊ ဝူၼ်ႉလွင်ႈတၢင်းတၢႆၼႆၵေႃႈ ပဵၼ်ၺၢၼ်ႇသင်ႇဝေႇၵ။ ၼႆႉ မိူၼ်ၼင်ႇ ဝုၼ်ၶမ်းၽြႃးပဵၼ်ၸဝ်ႈႁဝ်းၼၼ်ႉ မိူဝ်ႈတေဢွၵ်ႇထိူၼ်ႇဢွၵ်ႇပႃႇၼၼ်ႉၵေႃႈ ပိူဝ်ႈဝႃႈ လႆႈထူပ်းၺႃး သင်ႇဝေႇၵတြႃး လွင်ႈတၢင်းထဝ်ႈတၢင်းပဵၼ် လွင်ႈတၢင်းတၢႆ။ ပေႃးဝႃႈ ႁူႉလွင်ႈတၢင်းဢၼ်ပဵၼ်ၵူၼ်းထဝ်ႈယဝ်ႉၼႆၵေႃႈ ထဝ်ႈၼႆႉ မၼ်းလုၵ်ႉတီႈလႂ်မႃးၼႆ ႁဵတ်ႇႁၢၵ်ႈငဝ်ႈဢၵျွင်းမၼ်းၼႆႉ လုၵ်ႉတီႈၵိူတ်ႇ မၼ်းၸင်ႇတေထဝ်ႈ၊ လုၵ်ႉတီႈထဝ်ႈယဝ်ႉၼႆ ၸင်ႇတေၸဵပ်းမႆႈၶႆႈၼၢဝ် ယူႇဢမ်ႇလီၵိၼ်ဢမ်ႇဝၢၼ်၊ လုၵ်ႉတီႈဢၼ်ၸဵပ်းမႆႈၶႆႈၼၢဝ် ယူႇလီဢမ်ႇၵိၼ်ဢမ်ႇဝၢၼ်လႄႈ ၸင်ႇတေတၢႆၼႆႉ။ ၼႆႉၸင်ႇဝႃႈ ပေႃးမီးယင်းသင်ႇဝေႇၵတြႃးၼႆၸိုင် လွင်ႈတၢင်းၶတ်းၸႂ် ႁဝ်းၵေႃႈတေတူဝ်းတွၼ်းမႃး ႁဝ်းတေႁတ်းမႃးၶႃႈ ႁဝ်းဝႃႈ။ မၢင်ၽွင်ႈမၢင်ပွၵ်ႈၼႆႉ ႁဝ်းဝႃႈ ဝႃႈၵပ်းၵၢႆႇလူၺ်ႈလွင်ႈ သင်ႇဝေႇၵ ၸႃႇတိသင်ႇဝေႇၵၼၼ်ႉ ၸႃႇတိသင်ႇဝေႇၵၼႆႉ ၼႂ်းၶၢဝ်းတၢင်းယူႇၵႃႈႁိုဝ်ၼႆ 9 လိူၼ် 10 လိူၼ် ၵိပ်ႇၵေႃႈၵိပ်ႇ ဢမ်ႇၸႂ်ႈမိူၼ်ၼင်ႇႁဝ်းယူႇမိူဝ်ႈလဵဝ်ၼႆႉ။ လႆႈဝႃႈဢၼ်ႁဝ်းမႃးၼင်ႈယူႇမိူဝ်ႈလဵဝ်ၼႆႉ ဢမ်ႇလႆႈဝႃႈၵိပ်ႇဢႃႈ။ ၼေႃႈ ပေႃးႁဝ်းယူႇႁိူၼ်းႁဝ်းဝႃႈ ဢလူဝ်း ပေႉမႆႈဝႃႈမႆႈ ႁိူၼ်းၵေႃႈၵိပ်ႇၼႃႇလူး ၵႅပ်ႈၼႃႇလူး။ မိူၼ်ႁဝ်းမႃးၼင်ႈတြႃးၼႆႉၼႃႇ မၼ်းၵေႃႈ မၼ်းမႆႈၼႃႇ မၼ်းၵႅပ်ႈၼႃႇ လႆႈဝႃႈမၼ်းလူမ်ၼႃႇ ၼႆႉ ပေႃးတေဝႃႈဢဝ်ယူႇၼႂ်းတွင်ႉၼႆႉ တူဝ်ႁဝ်းယူႇၼႂ်းတွင်ႉၼႆႉ ၼွၼ်းၶူတ်ႉၶူၺ်ႇၵႃႈၼႃႇ မၼ်းၸဵပ်းပေႃးၵႃႈႁိုဝ်ၼၼ်ႉ ဢမ်ႇၵူဝ်ႁႃႉ တၢၼ်ႇတေလႆႈၵႂႃႇၵိူတ်ႇထႅင်ႈ။ ဢၼ်ၼႆႉ ဝူၼ်ႉလွင်ႈတၢင်းၵိူတ်ႇၼႆႉ ယူႇၼႂ်းတွင်ႉၼႆႉ မၼ်းမီးၽေးမီးၽႆး မီးလွင်ႈတၢင်းလိူတ်ႇ လွင်ႈတၢင်းႁွၼ်ႉ လွင်ႈတၢင်းမႆႈ လွင်ႈတၢင်းတုၵ်ႉၶဝေႇတၼႃႇၼႆႉ ဢမ်ႇႁူႉဢႃႈ။ တၢင်းတိုၵ်ႉ တၢင်းၸဵပ်း တၢင်းပဵၼ် တၢင်းၶၢၼ်သႂ်ႇမၼ်းၼႆႉ ႁဝ်းဝႃႈဝူၼ်ႉတူၺ်းလီလီဢႃႈ။ ၵူၼ်းဢၼ်ယူႇၼႂ်းတွင်ႉၼႆႉ တေၵႃႈႁိုဝ်ဢမ်ႇႁူႉ၊ ၵူၼ်းဢၼ်လႅၵ်ႇၵႂႃႇလႅၵ်ႇမႃး ပေႃးၶႂ်ႈၶၢၼ်ၸႂ်ဢဝ်ဢႃႈ။ ဝူၼ်ႉတူၺ်းၸိူင်ႉၼႆၵေႃႈ ပေႃးပွင်ႇ။ ဢၼ်ႁဝ်းဝူၼ်ႉလွင်ႈတၢင်းၵိူတ်ႇၼႆႉ ပဵၼ်တုၵ်ႉၶ ၸင်ႇတေၵူဝ်ၼႆႉ။ ၵူဝ်ဢၼ်ဝႃႈၼၼ်ႉ ၵူဝ်ၽေးၼၼ်ႉ ၵူဝ်ၽေးၽႆးလွင်ႈတၢင်းၵိူတ်ႇ။ ပေႃးၵူဝ်ၽေးၽႆးလွင်ႈတၢင်းၵိူတ်ႇယဝ်ႉ မၼ်းၸင်ႇတေၵိူတ်ႇသင်ႇဝေႇၵတြႃးၼႆႉၼႃႇ။ တေမီးဢမ်ႇမီးဢႃႈၼႆၵေႃႈ ဢမ်ႇမီးၵေႃႈ ႁိုၵ်ႉၽိုၵ်းမီး။ ၵူၼ်းႁဝ်းတႄႉၵေႃႈ တေမီးယူႇၵႃႈ လွင်ႈၼိုင်ႈလွင်ႈၼိုင်ႈၵေႃႈ ၼႂ်းယၢၼ်ႇသင်ႇဝေႇၵသီႇပိူင်ၼႆႉ ပေႃးဢမ်ႇမီးလႃးလႃးၼႆ တေလႆႈၽိုၵ်းဢႃႈ တေလႆႈၶဝ်ႈၸႂ်လႄႈ ထတ်းသၢင်တူၺ်းလီလီဢႃႈ။ မၼ်းပဵၼ်ယၢၼ်ႇၽယႃးယၢၼ်ႇ ပဵၼ်ယၢၼ်ႇၽေးၽႆး ၵေႃႈယၢၼ်ႇၽယႃးယၢၼ်ႇ။ ပေႃးမၼ်းႁၼ်ၽေးၽႆး လွင်ႈတၢင်းၵိူတ်ႇ တၢင်းထဝ်ႈ တၢင်းပဵၼ် တၢင်းတၢႆယဝ်ႉၼႆၵေႃႈ ႁဵတ်းႁိုဝ် ၸင်ႇတေပူၼ်ႉမၼ်းလႆႈ ဢၼ်ၵိူတ်ႇ ဢၼ်ထဝ်ႈ ဢၼ်ပဵၼ် ဢၼ်တၢႆၼၼ်ႉ။ တြႃးတီႈဢၼ်ဢမ်ႇၵိူတ်ႇ ထဝ်ႈ ပဵၼ် တၢႆၼႆႉ မီးယူႇယဝ်ႉၼႆ တေလႆႈႁဵတ်းႁိုဝ်လႃႇၼႆ မၼ်းၵေႃႈတေမီးလွင်ႈတၢင်းၶတ်းၸႂ်မႃးၵႃႈ။ ႁဝ်းဝႃႈၼႆႉ ၽြႃးပဵၼ်ၸဝ်ႈၼႆႉ ၵွပ်ႈပိူဝ်ႈမၼ်းမီးသြႃႇသုမႃးသွၼ်ၼႃႇ လၢမ်းႁဵတ်းၵႂႃႇ။ မိူၼ်ႁဝ်းၼႆႉ မၼ်းမီးၽြႃးပဵၼ်ၸဝ်ႈ ႁူႉဝႆႉလႄႈ သွၼ်ဝႆႉယဝ်ႉ။ လိူဝ်သေၼၼ်ႉမႃးၼႃႇ ၸဝ်ႈမထေႇၶဝ် ၸဝ်ႈရႁၢၼ်းတႃႇၶဝ် ဢဝ်တင်ႈတႄႇပိူၼ်ႈ သင်ႇၵယၼထမ်ႇမ ပထမ တုတိယ တတိယ မႃးလၢႆလၢႆပွၵ်ႈယဝ်ႉၼႆၵေႃႈ မိူဝ်ႈၵူႈပွၵ်ႈၼႆႉ ပိူၼ်ႈဢူမ်သူပ်းဝႆႉၼႃႇ ပိူၼ်ႈမီးလိၵ်ႈမီးလၢႆး ဝၢႆးၼႆႉမႃးၼႆႉ မီးလိၵ်ႈမီးလၢႆးမႃးၼႃႇ။ ဢၼ်ပဵၼ်တႆးၼႆႉၵေႃႈ ႁဵတ်းပိတၵၢတ်ႈတႆးဝႆႉ၊ ၽၢႆႇမိူင်းၼႆႉၵေႃႈ ႁဵတ်းပိတၵၢတ်ႈၽၢႆႇမိူင်း၊ ၽၢႆႇထႆး ၽၢႆႇၶႄႇ ၽၢႆႇဢင်းၵိတ်ႉၼႆႉၵေႃႈ ပိူၼ်ႈၵေႃႈႁဵတ်းလိၵ်ႈၽႂ်လိၵ်ႈမၼ်းဝႆႉၼႃႇ။ ၼႂ်းပိတၵၢတ်ႈ မၼ်းမီး ၽြႃးပဵၼ်ၸဝ်ႈႁေႃးဝႆႉယဝ်ႉ။ ၼင်ႇႁိုဝ်သမ်ႉပွင်ႇၼႆ သမ်ႉလုၵ်ႈႁၵ်ႉၽြႃးပဵၼ်ၸဝ်ႈ ၵေႃႉဢၼ်ႁဵၼ်းႁူႉလွင်ႈ ၶၼ်ႇထႃႇထုရ ဝိပသ်သၼႃႇထုရ လႆႈႁဵၼ်းဢဝ်ပရိယတ်ႉၼႆႉ ယဝ်ႉတူဝ်ႈၵႂႃႇ ၼႂ်းထမ်းၼၼ်ႉ ဢၼ်ပဵၼ်ထမ်ႇမၸရိယႃႉၸိူဝ်းၼႆႉ ဢၼ်ယဝ်ႉၼႂ်းလိၵ်ႈၼႂ်းလၢႆး ၼႂ်းပိတၵၢတ်ႈသၢမ်ၵွင် တီႈဢွင်ႇၵႂႃႇ သမ်ႉၶိုၼ်းမႃး မွၵ်ႇသင်ႇသွၼ် လိူဝ်သေၼၼ်ႉၵေႃႈ ၼႂ်းၶၼ်ႇထႃႇထုရ ဝိပသ်သၼႃႇထုရ ဢၼ်ပိူၼ်ႈယၢမ်ႈၽိုၵ်းယၢမ်ႈၵျၢင်ႉတိုဝ်းၵမ်တြႃးၼႆႉ ႁဵတ်းၸိူင်ႉၼႆ မၼ်းတေငၢႆႈငၢႆႈ မၼ်းတေဝႆးဝႆး ဢမ်ႇလူဝ်ႇၸႂ်ႉၶဵင်ႇၶႃႈၶၢဝ်းယၢမ်းႁိုင်ၼၼ်ႉၼႆႉ ၼႆၵေႃႈ ႁဝ်းလႆႈငိၼ်းလႆႈဝႃႈ ႁဝ်းၵၢမ်ႇလီၼႃႇ။ ၽြႃးပဵၼ်ၸဝ်ႈ ပၸ်ႉၸေၵပုတ်ႉထ ပိူၼ်ႈၼၼ်ႉ ပိူၼ်ႈလႆႈႁဵတ်းတႄႉႁဵတ်းၼႃႇ ပႃႇရမီႇၼႆႉ ဢၼ်ႁဝ်းဝႃႈၼႆႉ ႁဝ်းဝူၼ်ႉတူၺ်းလွင်ႈတၢင်းၵိူတ်ႇတူၺ်းၵေႃႈ မၼ်းတေၶၢၼ်ၸႂ်ပေႃးၵႃႈႁိုဝ်လႃႇ။ ယူႇလၢႆယႃႇပေပွင်ႉဢႃႈ။ ႁဝ်းမႃး တီႈမၼ်းၵႅပ်ႈပူၼ်ႉၼႃႇ။ ယႃႇပေဝႃႈႁဝ်း ယူႇတီႈၼင်ႈတြႃးတိူဝ်ႉ မိူၼ်ႁဝ်းယူႇႁေႃယူႇႁိူၼ်းႁဝ်းဢႃႈ ၶွင်ႉမၼ်းၵႅပ်ႈၼႃႇ ႁိူၼ်းမၼ်းၵႅပ်ႈၼႃႇ မႆႈၼႃႇၼႆႉၼႃႇ ႁဝ်းဝႃႈ။ မိူဝ်ႈမၼ်းမႆႈတႄႉ ၼႄဝႃႈႁိူၼ်းၼႆႉၵႅပ်ႈဢႃႈ ပေႃးဝႃႈၵတ်းမႃးၼႆတႄႉၵေႃႈ ၼႄၼင်ႇၵဝ်ႇ။ ပိူၼ်ႈၵေႃႈ မဵဝ်းဢၼ်ဝႃႈတေၼႄၼႆႉ မၼ်းၵေႃႈၼႄယူႇတိၵ်းတိၵ်းၵၼ်ၼႃႇ၊ ၵတ်းၵေႃႈသမ်ႉဝႃႈၵတ်းဢႃႈ၊ မႆႈၵေႃႈသမ်ႉဝႃႈမႆႈၼၼ်ႉၼႃႇ။ ပေႃးၵႂၢင်ႈၼႃႇ သမ်ႉဝႃႈၵတ်းဢႃႈ လူမ်းၶဝ်ႈလီလူး၊ ပေႃးၵႅပ်ႈၼႃႇ သမ်ႉဝႃႈမႆႈ။ ၼႆႁဝ်းဝႃႈ ၵပ်းၵၢႆႇလႄႈလွင်ႈ ဢၼ်ႁဝ်းမႃးၼင်ႈတြႃးၼႆႉၵေႃႈ ၼင်ႇၼၼ်ၼင်ႇၵဝ်ႇ။ ဢၼ်ၼႆႉႁဝ်းၶၢႆႉယၢႆႉတီႈမႃးၼႆႉၵေႃႈ မၼ်းၸမ်ၵၼ်ဢိတ်းၼိုင်ႈဢႃႈ။ ၵေႃႈ ၵေႃႈတေၶႂ်ႈဝႃႈၼၼ်ႉၼႃႇ ဝႃႈ မၼ်းၵႅပ်ႈၼႃႇ မၼ်းမႆႈၼႃႇလူးၼႆ တေၶႂ်ႈဝႃႈၼၼ်ႉၼႃႇ။ ႁဝ်းဝႃႈ ဢဝ်ဢၼ်ၼႆႉ ၼႂ်းပတ်ႉၸုပၼ်ႇၼႆႉ ဢဝ်ပဵၼ်ၶေႃႈတြႃးၼႆၵေႃႈ မၼ်းယင်းလႆႈဢႃႈ။ ဢၼ်လႂ်မၼ်းပဵၼ်တြႃးၼႆႉ မၼ်းမီးဢႃႈ။ ပေႃးႁဝ်းယုၵ်ႉမႃးပူၼ်ႉပဵၼ်တြႃးၼႆႉ ၸင်ႇဝႃႈ ဢၼ်လီၵူဝ်ၼႃႇ ဢမ်ႇၵူဝ် ဢမ်ႇလီၵူဝ်ဢႃႈ တႃႇတေၵိူတ်ႇထႅင်ႈ ယူႇၼႂ်းၶၢဝ်းတၢင်းတွင်ႉမႄႈၼႆႉ မၼ်းၵႅပ်ႈပေႃးၵႃႈႁိုဝ်ၼၼ်ႉ ဝူၼ်ႉတူၺ်းလီ ယူႇၼႂ်းထူင်ၼမ်ႉၵူၺ်းၼႃႇ။ ၵေႃႈလႆႈႁၢႆၸႂ်တူင်ႉယူႇ တူင်ႉၵေႃႈ မၼ်းလႆႈတူင်ႉလီလီ မၼ်းၸႂ်ႈမီးၶူဝ်းလူမ်း မိူၼ်ၼင်ႇႁဝ်းၼင်ႈတူၵ်းသုၵ်းယူႇမိူဝ်ႈလဵဝ်ၼႃႇ။ ဢၼ်ၼႆႉ ပွင်ႇဝႃႈ မၼ်းၵႂၢင်ႈၼႃႇ ႁဝ်းယူႇ ၵေႃႈတႄႉ ႁဝ်းၼင်ႈလႆႈၼႆႉၵေႃႈ မၼ်းၵေႃႈၵႂၢင်ႈၼႃႇ ၼႆႉ တီႈယူႇတီႈသဝ်းၼႆႉ ဝူၼ်ႉတူၺ်း ပေႃးဝႃႈႁၼ်လွင်ႈတၢင်းၵိူတ်ႇၼႆႉပဵၼ်တုၵ်ႉၶၼႆၸိုင် ႁၼ်ၽေးၽႆးၼႆႉ ဢလူဝ်း ၵိူတ်ႇၼႆႉပဵၼ်တုၵ်ႉၶ တႄႉတႄႉၼၼ်ႉၼႃႇ ဝူၼ်ႉတူၺ်းထတ်းတူၺ်းလီလီ။ ပေႃးပဵၼ်ၼၼ်မႃးၼႆ သင်ႇဝေႇၵတြႃး ဝႃႈၼၼ် လွင်ႈတၢင်းဢိမ်ႇပိူဝ်ႇ ၽေးၵိူတ်ႇ ဢလူဝ်း ဢမ်ႇၶႂ်ႈၵိူတ်ႇထႅင်ႈယဝ်ႉဝႃႈ ႁဵတ်းႁိုဝ်လႄႈ တေဢမ်ႇလႆႈၵိူတ်ႇထႅင်ႈၼႆ လူဝ်ႇၶတ်းၸႂ်ၵွၼ်ႇၼႆၼႃႇ မၼ်းၸင်ႇတေမီးၺၢၼ်ႇဝိပသ်သၼႃႇ သိုပ်ႇတေႃႇၵႂႃႇ။ ဢၼ်ၼႆႉ ႁဝ်းဝႃႈၵပ်းၵၢႆႇလူၺ်ႈလွင်ႈ သင်ႇဝေႇၵ လွင်ႈတၢင်းၸႃႇတိ သင်ႇဝေႇၵၼၼ်ႉ ၵေႃႈလႆႈလွင်ႈတၢင်းၸရႃႇသင်ႇဝေႇၵ လွင်ႈတၢင်းထဝ်ႈ ဢဝ်မႃးပဵၼ်သင်ႇဝေႇၵ။ ပေႃးထဝ်ႈမႃး ႁဝ်းၵေႃႈႁၼ်ယူႇၼႃႇ။ မိူဝ်ႈတိုၵ်ႉလဵၵ်ႉဢွၼ်ႇၼႆႉ ႁဝ်းဢမ်ႇဝႃႈ တီႈတႄႉမၼ်းၵိူတ်ႇမႃးဝၼ်းၵေႃႈထဝ်ႈၼင်ႇၵဝ်ႇ တီႈႁဝ်းယၢမ်ႈဝႃႈၼၼ်ႉ။ ပိူဝ်ႈၵႃႈပေႃးထဝ်ႈမႃး ဢႃႇယုဢသၢၵ်ႈၼမ်ၶိုၼ်ႈမႃး 50 ၶိုၼ်ႈလိူဝ်ပူၼ်ႉမႃးယဝ်ႉၼႆၵေႃႈ မီးႁူၵေႃႈၼူၵ်ႇမႃးၵမ်းၼႆႉ ပိူၼ်ႈဝႃႈသင်ၵေႃႈဢမ်ႇလႆႈယိၼ်း။ ႁူၼႆႉၼူၵ်ႇမႃး မိူၼ်ၵဝ်ႇဢႃႈ။ မီးတႃၵေႃႈမူဝ်းမႃး ဢမ်ႇႁူႉဢႃႈ ပဵၼ်ၽႂ်ၵေႃႈ မီးၶဵဝ်ႈၵေႃႈဝၢင်ႈမႃး မီးၼိူဝ်ႉမီးၼင်ၵေႃႈႁဵဝ်ႇ လုၵ်ႉယၢပ်ႇ ၼင်ႈယၢပ်ႇ ပႆယၢပ်ႇမႃး ၼႆႉ ၽႆးၸရႃႇ။ ဢလူဝ်း ထဝ်ႈၼႆႉပဵၼ်ၼႆၼေႃႈ။ ၵူၼ်းႁဝ်းၼႆႉ ဢမ်ႇပႆႇထဝ်ႈ ဢမ်ႇပႆႇႁူႉၼႃႇ။ မိူဝ်ႈယင်းတိုၵ်ႉၼုမ်ႇၼႆႉ မၼ်းပဵၼ်ယၢင်ႇၵႂႃႇ ၶိုၼ်ႈၵေႃႈငၢႆႈ။ ပိူဝ်ႈဝႃႈ ပေႃးထဝ်ႈမႃးယဝ်ႉၼႆ ဢၼ်လႂ်ၵေႃႈ မၼ်းဢမ်ႇမိူၼ်ၵဝ်ႇလူး။ မၢင်ပွၵ်ႈ ပေႃးသႂ်ႇတၢင်းၼိူဝ် ပေႃးၶႂ်ႈလူင်းမၼ်းၼႃႇ ပေႃးလူဝ်ႇထၢမ်ႁႃႁွင်ႈၼမ်ႉႁွင်ႈသူမ်ႈမၼ်းၼႃႇ ပေႃးမၼ်းပႆႇထဝ်ႈၵေႃႈ မၼ်းပႆႇႁူႉဢႃႈ။ ပိူဝ်ႈၵႃႈဢဝ်လွင်ႈတၢင်းထဝ်ႈလႄႈ ႁဵတ်းပဵၼ်သင်ႇဝေႇၵတြႃးၼႆၵေႃႈလႆႈဢႃႈ။ ႁဝ်းႁၼ်ၵၼ်ၵူႈၵေႃႉလူးၼႆႉ။ တူဝ်ႁဝ်းဢမ်ႇပႆႇထဝ်ႈ တႄႉၵေႃႈ ႁဝ်းႁၼ်ၼမ်ပိူၼ်ႈထဝ်ႈဢႃႈ။ ပိူဝ်ႈၵႃႈႁဝ်းၵေႃႈ ဢမ်ႇလွတ်ႈလႆႈၼင်ႇၵဝ်ႇ ႁဝ်းၵေႃႈတေထဝ်ႈဢႃႈ။ ပေႃးထဝ်ႈမႃး ႁဝ်းတေႁူႉဢႃႈ။ မိူဝ်ႈႁဝ်းဢမ်ႇပႆႇႁူႉၼႆႉ ႁဝ်းႁၼ်ဝႆႉဢႃႈ။ မၼ်းမွၵ်ႇၼႄလွင်ႈတၢင်းႁဝ်းဢႃႈ။ ဢၼ်ၼႆႉမၼ်းထဝ်ႈယဝ်ႉ။ ပေႃးထဝ်ႈမႃးၼႆၵေႃႈ ဢမ်ႇမိူၼ်ၵဝ်ႇၼေႃႈ။ မီးႁူၵေႃႈၼူၵ်ႇ မီးတႃၵေႃႈမူဝ်း မီးၶဵဝ်ႈၵေႃႈဝၢင်ႈ မီးၼိူဝ်ႉမီးၼင်ၵေႃႈႁဵဝ်ႇ လုၵ်ႉယၢပ်ႇ ၼင်ႈယၢပ်ႇ ပႆယၢပ်ႇ လုၵ်ႉၵေႃႈၶၢင်း ၼင်ႈၵေႃႈၶၢင်း ဢမ်ႇလၼ်ႇၵၼ်ႇ မိူၼ်တိုၵ်ႉပဵၼ်လုၵ်ႈဢွၼ်ႇၼေႃႈ။ ၼႆႉ ထဝ်ႈၼႆႉ ဢူဝ်း ပေႉလီၵူဝ် ပေႉလီၵူဝ်ၼႃႇ။ ဢလူဝ်း ပေႃးပဵၼ်ၼႆတႄႉ ဢမ်ႇၶႂ်ႈထဝ်ႈဢဝ်ဢႃႈ။ တြႃးတီႈဢမ်ႇထဝ်ႈၼႆႉ တေမီးယူႇယဝ်ႉၼႆ။ ပေႃးပဵၼ်ၼၼ်မႃးၼႆၵေႃႈ မၼ်းၸင်ႇလႆႈၶိုၼ်းသိုပ်ႇႁဵတ်းၺၢၼ်ႇဝိပသ်သၼႃႇ။ ဢၼ်ၼႆႉႁဝ်းဝႃႈ ၺၢၼ်ႇသင်ႇဝေႇၵ ဢွၼ်တၢင်းၵွၼ်ႇ။ ၵေႃႈလႆႈသၢမ်မႃးၼႆႉ ႁူႉဝႃႈ တၢင်းၸဵပ်း တၢင်းမႆႈ တၢင်းၶႆႈ တၢင်းၼၢဝ်ၼႆႉ မီးသႅၼ်ပိူင်ဢႃႈ။ မႃး ၸႂ်ႈဝႃႈ ၵႄႇလူင်းမၼ်းၼမ်ၶိုၼ်ႈတိၵ်းတိၵ်း။ ယေႃးၵႃႇၵေႃႈ တေႃႇထိုင်ဝၼ်းၼၼ်ႉမႃး တေႃႇထိုင်မိူဝ်ႈလဵဝ်ၼႆႉ ယေႃးၵႃႇဝႃႈတေယွမ်းၼႆႉ ဢမ်ႇမီးလူးၼႆႉ။ ဝႃႈတေႁၢႆၶၢတ်ႇၵမ်းလဵဝ် မၼ်းဢမ်ႇမီးၼႃႇ။ မၼ်းယင်းတိုၵ်ႉယူႇၸွမ်းႁိမ်းႁွမ်းႁဝ်းၼႃႇ။ ၵူၺ်းၵႃႈ ယေႃးၵႃႇ မိူဝ်ႈမႂ်ႇမႂ်ႇတႄႉၵေႃႈ ပိူၼ်ႈယႃလႆႈ။ ၵူၺ်းၵႃႈ ႁိုင်ပဵၼ်ႁိုင်မႃးၼႆႉ မၼ်း ၵူၺ်းၵႃႈ မၼ်းယႃဢမ်ႇလႆႈၼႆၵေႃႈ မၼ်းထိုင်တၢႆၼၼ်ႉၼႃႇ။ မိူဝ်ႈၵူႈပွၵ်ႈၼႆႉ ပေႃးပွႆႇဝႆႉ 3 ဝၼ်း 7 ဝၼ်းၼႆႉ မၼ်းတၢႆၼႃႇ။ ပိူၼ်ႈဢမ်ႇမီးယႃတူဝ်ၼႆႉ။ မိူဝ်ႈလဵဝ်ၼႆႉ ပိူၼ်ႈမီးယႃမႃးၼႆၵေႃႈ မၼ်းထိုင်တၢႆ။ ၵူၺ်းၵႃႈ မၼ်းတေႁၢႆ မၼ်းႁၢႆလူး ယေႃးၵႃႇၼႆႉ မၼ်းၶၢင်ႉဝႆႉ မၼ်းၼမ်ဝႆႉၼႃႇ။ ဢၼ်ဝႃႈ ၵွႆးယူႇၵွႆးႁိုင်ၼႆ ယေႃးၵႃႇ မၼ်းတေႁၢႆၵႂႃႇၼႆ မၼ်းဢမ်ႇမီးၼႃႇ။ မၼ်းတူဝ်းမႃးတိၵ်းတိၵ်း ၼမ်ၶိုၼ်ႈမႃးတိၵ်းတိၵ်းၼႃႇ။ ၼိုင်ႈဢဝ် 10 10 ဢဝ် 20 20 30 40 50 100 200 1000 2000 တူဝ်းတွၼ်းမႃးတိၵ်းတိၵ်းၼႃႇ။ ဢၼ်ဝႃႈ လွင်ႈတၢင်းယေႃးၵႃႇၼၼ်ႉ ဢၼ်ဝႃႈမၼ်းတေယွမ်းၼႆႉ မၼ်းဢမ်ႇမီးလူး၊ မၼ်းမီးတီႈဢၼ်တူဝ်းတွၼ်းၶိုၼ်ႈတိၵ်းတိၵ်းၼၼ်ႉၼႃႇ။ ၵူၼ်းပဵၼ်ယေႃးၵႃႇၼႆႉ ႁဝ်းၵေႃႈႁၼ်ယူႇၼႃႇ၊ ၵႂႃႇၸွမ်းသေယုင်ႇသေၶၢၼ်းတူၺ်းလႄႈ၊ ၵႂႃႇၸွမ်းတီႈႁူင်းယႃယႃတူၺ်းလႄႈ၊ ၼမ်ဢမ်ႇၼမ်၊ ပေႃးမိူၼ်ပွႆးမိူၼ်လၢမ်း မိူၼ်ၵူၼ်းတႃႇယႃၼႆႉ ႁဝ်းၵေႃႈဢမ်ႇလွတ်ႈၼင်ႇၵဝ်ႇလူး။ မၼ်းၶၢၼ်ၸႂ် ပေႃးၵႃႈႁိုဝ်လႃႇ ပဵၼ်ယေႃးၵႃႇၼႆႉ ၵိၼ်ၶဝ်ႈၵေႃႈဢမ်ႇဝၢၼ်၊ ၵေႃႈလႆႈၵိၼ်ယႃၼမ်ၵူၺ်းၼႆ သမ်ႉၵႂႃႇပေႉဢသႃႇဢဵင်ႇ ပေႉႁူင်းၶဝ်ႈ၊ ၵေႃႈတႄႉသၵ်ႉသႃႇ တီႈၼိုင်ႈ သမ်ႉၵႂႃႇၼႃႇတီႈၼိုင်ႈ ႁဵတ်းၸိူင်ႉၼႆ တိၵ်းတိၵ်း ၵိၼ်ၵႂႃႇၵိၼ်မႃး ဢဝ်ႁူင်းၶဝ်ႈပွၵ်ႇၵႂႃႇၼႆၵေႃႈမီး။ ယေႃးၵႃႇမၼ်းၼႆႉ မၼ်းလီၵူဝ်လူးၼႆႉ။ ယေႃးၵႃႇ မၼ်းဢမ်ႇၸႂ်ႈယေႃးၵႃႇတၢင်းၼွၵ်ႈၵူၺ်းဢႃႈ၊ ယေႃးၵႃႇၸႂ်ၵေႃႈ သမ်ႉပႃးထႅင်ႈၵွၼ်ႇၼႃႇ။ ယေႃးၵႃႇၸႂ် ယေႃးၵႃႇသူပ်း ယေႃးၵႃႇတူဝ်ထႅင်ႈၼႆႉ ဢၼ်ၼႆႉႁဝ်းၵေႃႈႁၼ်မႃးတႂ်ႈတႃ။ ၵူၼ်းတီႈပဵၼ်ယေႃးၵႃႇ တၢင်းၸဵပ်းတၢင်းမႆႈ မီးယူႇလၢႆၸိူဝ်ႉလၢႆလွင်ႈလၢႆပိူင်၊ တႃၸဵပ်း ႁူၼူၵ်ႇ တပ်းဢမ်ႇလီ ပွတ်ႇဢမ်ႇလီ သႆႈဢမ်ႇလီ ယဵဝ်ႈဢမ်ႇဢွၵ်ႇ ၶီႈဢမ်ႇဢွၵ်ႇ ၸိူဝ်းၼႆႉ ဢဝ်ႁွႆၸွမ်းထူင် ထူၺ်ႈၸႂ်ဢမ်ႇလႆႈ လႆႈတႅင်းၶေႃး ၸိူဝ်းၼႆႉ တၢႆၽႃႇဝႆႉ ဢမ်ႇၸၢင်ႈၼိုင်ၸၢင်ႈတူင်ႉ သူပ်းလႆႈလၢတ်ႈယူႇ ၵူၺ်းၵႃႈ ဢမ်ႇၸၢင်ႈၼိုင်။ ဢမ်ႇၸၢင်ႈပႆဢၢင်ႈၵူႈၵူၺ်း ပဵၼ်ၼမ်ႉမုၵ်ႈၶီႈမုၵ်ႈ ဢွၵ်ႇမႃး ယွႆႉမႃးၼႆႉ တုၵ်ႉၶၶၢၼ်ၸႂ်ၼႃႇ။ တေၵိၼ်သင်ၵေႃႈ ပိူၼ်ႈၵေႃႈဢမ်ႇလႆႈၵိၼ်။ ပေႃးၵိၼ် ပေႃးၶယၢပ်ႇတႄႉ ပေႃးၵိၼ် ႁဝ်းၵဵဝ်ႇဢမ်ႇလႆႈ။ မၢင်ပွၵ်ႈ ဢမ်ႇၸၢင်ႈၵိၼ်ၶဝ်ႈလႄႈ ဢဝ်တေႃႇလဵင်ႉဝႆႉ ဢဝ်သေႇၶဝ်ႈၼႂ်းသူပ်းၼႆႉ သေႇၶဝ်ႈၼႂ်းႁူးလင်ၼႆႉ။ ယေႃးၵႃႇၼႆႉ ႁဝ်းၵေႃႈႁၼ် ပေႃးၸွတ်ႇပေႃးၸေး မၼ်းဝႃႈ မၼ်းတေၵေႇလူင်း မၼ်းဢမ်ႇၸႂ်ႈ မၼ်းၼမ်ၶိုၼ်ႈ ၼမ်ၶိုၼ်ႈတိၵ်းတိၵ်းဢႃႈ။ ဢလူဝ်း ၸိူင်ႉၼႆလႄႈ ၵဝ်တေဢမ်ႇလွတ်ႈလႆႈၼႃႇ ၵဝ်ပေႉလီၵူဝ်။ ၼႆႉႁွင်ႉဝႃႈ ပဵၼ်ႁႅင်းသင်ႇဝေႇၵ ႁွင်ႉဝႃႈ ယေႃးၵႃႇ ၽႅတ်ႇထီႇသင်ႇဝေႇၵၼႆႉ။ ၼၼ်ႉၵေႃႈ ႁဝ်းယၢမ်ႈမီးႁဝ်းႁႃႉ၊ ဢမ်ႇၼၼ်ၵေႃႈ ဢမ်ႇပႆႇမီးတိူဝ်ႉႁႃႉ ၼႆၵေႃႈ ႁဝ်းၵေႃႈ ဢဝ်ပဵၼ်တွၼ်ႈသွၼ်ၼႃႇ ဢဝ်ပဵၼ်တွၼ်ႈသွၼ်ႁဝ်းဝႃႈ မၼ်းၵေႃႈ ပိူဝ်ႈမၼ်းပဵၼ်လွင်ႈတၢင်းသဵတ်ႈၸႃႇ ပဵၼ်ဢၼ်မၢၼ်ႇမႅၼ်ႈသိုဝ်ႈၸႂ်ႈတႄႉလႄႈ ၽြႃးပဵၼ်ၸဝ်ႈႁဝ်း ၸင်ႇတေႁေႃးဝႆႉ။ ႁဝ်းၵေႃႈ တေလႆႈၽိုၵ်းလႄႈ ဢဝ်တူဝ်ထူပ်းပႆ ႁဝ်းၸင်ႇတေပွင်ႇလႆႈ။ ၵွပ်ႈပိူဝ်ႈမၼ်းပဵၼ်လွင်ႈၸိူင်ႉၼၼ်တႄႉတႄႉလႄႈ မၼ်းဢမ်ႇၸၢင်ႈပၢၵ်ႈပႅတ်ႈဢႃႈ။ ၵေႃႈ ၵႃႈတေလႆႈယွမ်းႁပ်ႉဝႃႈ ၵႂၢမ်းသွၼ်ၽြႃးပဵၼ်ၸဝ်ႈၼႆႉ ဢမ်ႇၸႂ်ႈဝႃႈ ၶိုဝ်းဝၢင်းၶပ်ႉ တဵၵ်းတဵင်ႁွင်ႉယွမ်းႁပ်ႉ ဢမ်ႇၸႂ်ႈ။ ဝူၼ်ႉလီလီၵွၼ်ႇ ၸႂ်ႈႁႃႉ ဢမ်ႇၸႂ်ႈၼႆ။ မၼ်းပဵၼ်ၽေးပဵၼ်ၽႆးၼႃႇ လွင်ႈတၢင်းၵိူတ်ႇတၢင်းထဝ်ႈတၢင်းၸဵပ်း ၵေႃႈလႆႈတေႃႇထိုင်ပေႃးတၢႆ။ ဢၼ်ၼႆႉ ယေႃးၵႃႇတၢႆ။ ဢေႃႈ ၵူၼ်းႁဝ်းၼႆႉ မီးၵိူဝ်ၵေႃႈယဝ်ႉ ၽၢၼ်ၵိူဝ်ၵေႃႈယဝ်ႉ ပဵၼ်ဝုၼ်ၸဝ်ႈၵေႃႈယဝ်ႉ ပဵၼ်ၸဝ်ႈမျၢတ်ႈၸဝ်ႈသင်ၵေႃႈယဝ်ႉ ဢမ်ႇလိူဝ်သေ ၽြႃးပဵၼ်ၸဝ်ႈ ၸဝ်ႈရႁၢၼ်းတႃႇၶဝ် ဢမ်ႇဝႃႈၵူၼ်းမဵဝ်းလႂ် ဢမ်ႇဝႃႈၵူၼ်းမေႃယႃလူင် ၵေႃႉမီးပိၺ်ႇၺႃႇ တၢင်းႁူႉၵတ်ႉၶႅၼ်ႇ ၵေႃႉဢၼ်ႁႃယႃလႆႈ ၵေႃႉဢၼ်ပဵၼ်မေႃယႃပိူၼ်ႈ ၵေႃႉဢၼ်ပဵၼ်သႃႇမႃႉသႃႇဝုၼ်ႇ ပဵၼ်မေႃယႃ ဢမ်ႇလွတ်ႈလႆႈၼင်ႇၵဝ်ႇ။ တၢင်းတၢႆၼႆႉ မၼ်းတိုၼ်းဢမ်ႇလိူၵ်ႈၽႂ်။ ဝႃႈဢၼ်ၼႆႉ ဢမ်ႇပႆႇၶႂ်ႈတၢႆတိူဝ်ႉ မၼ်းမီးငိုၼ်းမီးၶမ်းၼမ်ၼႃႇ မၼ်းမီးဢႃႇၼႃႇဢမ်ႇၼၢတ်ႈၼႃႇ ယႃႇပေတၢႆတိူဝ်ႉ မၼ်းဝႃႈလႆႈ။ မၼ်းပဵၼ်မေႃယႃလူး မၼ်းလူဝ်ႇယႃပိူၼ်ႈလူး။ မၼ်းလူဝ်ႇတၢႆတိူဝ်ႉ ယႃလႆႈမၼ်းတၢႆၵေႃႈ မၼ်းလူဝ်ႇႁႃၵိၼ်ၵွၼ်ႇၼေႃႈ။ မၼ်းမီးလႆႈၼႃႇ တေၵႂႃႇႁႃတီႈလႂ် ယႃႇယၢမ်ႈတၢႆၼၼ်ႉ ၼႂ်းလေႃးၵၼၼ်ႉ။ ၸိူဝ်းၵေႃႈ မၼ်းတိုၼ်းဢမ်ႇလွတ်ႈတၢင်းတၢႆလူး။ ပဵၼ်မေႃယႃလူင်ၵေႃႈ ပဵၼ်ၵူၼ်းႁဵတ်းယႃၵတ်ႉၶႅၼ်ႇၵေႃႈ ႁိုဝ်ၵေႃႈ ၸွင်ႇမၼ်းတေလွတ်ႈၼႆ တၢင်းတၢႆဢမ်ႇလွတ်ႈ။ ၵွပ်ႈပိူဝ်ႈၼၼ် ႁဝ်းၼႆႉ သမ်ႉတေၶလႃႇႁင်းဢႃႈ။ ယႃမဵဝ်းႁိုဝ်ၵေႃႈ ႁဝ်းဢမ်ႇမေႃႁဵတ်း။ ဢၼ်ပိူၼ်ႈမေႃႁဵတ်းၼႆႉ တေႃႇတႄႉသိုပ်ႇယူႇၵႂႃႇဢိတ်းဢိတ်းၵၼ်။ ပေႃးမၼ်းပဵၼ်မႃးၼႃႇတႄႉတႄႉၼႆၵေႃႈ ယႃၵေႃႈတၢႆ ဢမ်ႇယႃၵေႃႈတၢႆဢႃႈ။ ပေႃးဝႃႈ မၢင်ၸိူဝ်ႉမၢင်လွင်ႈၼႆႉ မၼ်းတၢၼ်ႇတေၸဵဝ်းတၢႆၵေႃႈ ၼၢၼ်းတၢႆ။ တၢၼ်ႇဢသၢၵ်ႈတေပွတ်းၼႆႉၵေႃႈ ဢသၢၵ်ႈယၢဝ်းဢိတ်းဢိတ်း ၸိူင်ႉၼႆၵႃႈ။ ပေႃးဝႃႈ မၼ်းလွတ်ႈတၢင်းတၢႆၼင်ႇၵဝ်ႇ ယေႃးၵႃႇ ဢၼ်ဝႃႈၼၼ်ႉ ယႃႈယႃဢၼ်ၶႅမ်ႉၵေႃႈ ၵူဝ်ဝႃႈ မၼ်းတေဢမ်ႇလွတ်ႈတၢင်းတၢႆ၊ မၼ်းတေလႆႈသိုပ်ႇသၢႆၸႂ်ၵႂႃႇ။ မိူၼ်ၼင်ႇၵႃႈပၢၼ်ၽွင်းယၢမ်းလဵဝ် ဢၼ်ၼၼ်ႉလီ ဢၼ်ၼႆႉလီၼႆၵေႃႈ မၼ်းပဵၼ်လႆႈၼင်ႇၵဝ်ႇ၊ မၼ်းလႅၵ်ႈလၢႆႈလႆႈၼင်ႇၵဝ်ႇ။ ပေႃးလိူတ်ႈဢမ်ႇလီၼႆၵေႃႈ ပဵၼ်လိူတ်ႈၵေႃႈလႆႈ၊ တပ်ဢမ်ႇလီ ပွတ်ႇဢမ်ႇလီၵေႃႈ မၼ်းမီးယႃႈယႃတႃႇတေပဵၼ်ၶႅၼ်ႇသိူဝ်ႇၼႆႉ ၸိူင်ႉၼႆ မၼ်းၵေႃႈမီးယူႇ ယႃႈယႃ တႃႇတေယႃမၼ်း ၵူၺ်းၵႃႈ မၼ်းႁၢႆၸူဝ်ႈၵႅပ်ႉၸူဝ်ႈၶၢဝ်း။ ပေႃးထိုင်ဢႃႇယုဢသၢၵ်ႈမၼ်းသုတ်းသဵင်ႈမႃးယဝ်ႉၼႆၵေႃႈ ၵေႃႈထဝ်ႈဝႃႈ ယေႃးၵႃႇ ယႃၵေႃႈတၢႆ ဢမ်ႇယႃၵေႃႈတၢႆၼၼ်ႉၼႃႇ၊ မၼ်းပဵၼ်မိူၼ်ၼၼ်ၼႃႇ။ ႁဝ်းၵေႃႈသမ်ႉတေဢမ်ႇလွတ်ႈၼင်ႇၵဝ်ႇၼႃႇ။ တၢင်းတၢႆမႃးၼႆႉ ၸွင်ႇၽႂ်တေလွတ်ႈလႆႈၵေႃႈဢမ်ႇၸႂ်ႈ၊ ႁဝ်းၵေႃႈတေဢမ်ႇလွတ်ႈၼင်ႇၵဝ်ႇ။ ၵွပ်ႈပိူဝ်ႈၼၼ် ႁၼ်ထိုင်ၸိူင်ႉၼၼ်ယဝ်ႉလႄႈ ၵူၼ်းဢၼ်ဢီးမွၵ်ႈမႃးႁိူၼ်းလႂ် ဢမ်ႇတၢႆၼႆႉ ၸွင်ႇမၼ်းမီးယူႇၼႆႉ။ ပီႈၼွင်ႉႁဝ်းႁိူၼ်းလႂ် ဢမ်ႇတၢႆၼႃႇ၊ ဝၢၼ်ႈလႂ်မိူင်းလႂ် ဢၼ်ဝႃႈဢမ်ႇတၢႆၼႃႇ မၼ်းမီးယူႇ ၵႂႃႇသွၵ်ႈႁႃၸိူဝ်းၵေႃႈ ႁဝ်းၵေႃႈသမ်ႉတေဢမ်ႇပူၼ်ႉလႆႈၼင်ႇၵဝ်ႇၼႃႇ လွင်ႈတၢင်းတၢႆမႃးၼၼ်ႉ။ ဢဝ်ဢၼ်ၼႆႉလႄႈ ပဵၼ်ႁႅင်းသင်ႇဝေႇၵတြႃး ဢလူဝ်း ၵူဝ်ၼႃႇ လွင်ႈတၢင်းတၢႆၼႆႉ ၵဝ်သမ်ႉတေလႆႈတၢႆၼႆႉ တြႃးဢမ်ႇတၢႆၼႆႉ တေမီးယူႇယဝ်ႉၼႆႉ။ ၼႆႉမၼ်းၵိူတ်ႇႁႅင်းသင်ႇဝေႇၵတြႃး ၶႂ်ႈပူၼ်ႉၼႃႇ လွင်ႈတၢင်း ပေႃးမၼ်းမီးၵိူတ်ႇ ဢၼ်ဢမ်ႇၵိူတ်ႇၵေႃႈမီး၊ ပေႃးမီးထဝ်ႈ ဢၼ်ဢမ်ႇထဝ်ႈၵေႃႈမီး၊ ပေႃးမီးၸဵပ်းမႆႈၶႆႈၼၢဝ် ဢၼ်ၸဵပ်းမႆႈၶႆႈၼၢဝ်ၵေႃႈမီး၊ ပေႃးမီးတၢႆ ဢၼ်တၢႆၵေႃႈမီး။ ပေႃးမီးႁႅင်းသင်ႇဝေႇၵ ဢၼ်လႂ်ဢၼ်ၼိုင်ႈ လွင်ႈတၢင်းၵိူတ်ႇ တၢင်းထဝ်ႈ တၢင်းပဵၼ် တၢင်းတၢႆဢဝ်ၼႆၵေႃႈ ၵၢၼ်ဢၼ်ႁဝ်းတေႁဵတ်းၵၢၼ်တြႃးၼႆႉ မၼ်းတေမီးလွင်ႈတၢင်းႁတ်းၶိုၼ်ႈ။ တႃႇမၼ်းတေႁတ်းၵႄႇၵေႃႈ ႁတ်းၼမ်မႃး၊ လွင်ႈတၢင်းမၼ်းတေဢမ်ႇႁတ်းႁဵတ်းၵေႃႈ မၼ်းတေႁတ်းႁဵတ်းမႃး။ ၵူၼ်းႁဝ်းဢၼ်မီးလွင်ႈတၢင်းၶတ်းၸႂ်ႁဵတ်းၵၢၼ်တြႃး ဢမ်ႇၵူဝ် ဢမ်ႇၵၢၼ်ႉ ဢမ်ႇၶၢၼ်ႉ ဢမ်ႇလိုၼ်းၼၼ်ႉ မၼ်းယင်းမီးဝႆႉ ႁႅင်းသင်ႇဝေႇၵ။ ပေႃးဢမ်ႇမီးၼႆၼႆႉ ၵၢၼ်မၼ်းတေမႃးၼင်ႈ တူၺ်းတုၵ်ႉၶ တူၺ်းၸဵပ်း ယူႇလီလီၼႆၼႆႉ မၼ်းၶႂ်ႈယိူၼ်ႉလႆႈသေ တႄႇဝႃႈ ၵူၼ်းႁဝ်းၼႆႉ မၼ်းမီးသင်ႇဝေႇၵ ဢမ်ႇၼမ်ၵေႃႈၵႄႇ ဢမ်ႇမီးၼႆၵေႃႈ မၼ်းလူဝ်ႇၽိုၵ်းႁူႉႁႂ်ႈမီး။ ၵူၼ်းႁဝ်း ပေႃးမီးႁႅင်းသင်ႇဝေႇၵတြႃးၼႆၼႆႉ လွင်ႈတၢင်းၶတ်းၸႂ်တၢင်းၼႃႈၼၼ်ႉ မၼ်းတေတူဝ်းတွၼ်း မၼ်းတေလီ မၼ်းတေၼမ်ၶိုၼ်ႈမႃး မၼ်းတေဢွၼ်ႁဝ်းပူၼ်ႉတၢင်းတုၵ်ႉၶလႆႈတႄႉ။ ပေႃးဢမ်ႇမီးႁႅင်းသင်ႇဝေႇၵ ယၢင်ႇလႃးလႃးၼႆၼႆႉ မၼ်းမိူၼ်ၼင်ႇၵူၼ်းလိပ်းၼၼ်ႉၼႃႇ။ ပဵၼ်ၵူၼ်းဢမ်ႇႁူႉၸၵ်းၵူၼ်းၼၼ်ႉၼႃႇ။ ၵူၼ်းဢမ်ႇပဵၼ်သင် သင်ဢမ်ႇပဵၼ်ၵူၼ်း မၼ်းတေပဵၼ်ၵူၼ်းလွၵ်းလွၵ်းလၢႆလၢႆ ပႅတ်ႈၸိူင်ႉၼၼ်ၵူၺ်းၼႃႇ။ ပေႃးပဵၼ်ၵူၼ်း ဢမ်ႇႁူႉၸၵ်းၵူၼ်းၼႃႇ ၸင်ႇတေၸႂ်ႈၵူၼ်းၼၼ်ႉၼႃႇ။ ပေႃးပႃႇလိႁွင်ႉဝႃႈ မၼုသ်သ ၵေႃႉၽူႈၸႂ်လီ ဢၼ်ဝူၺ်ႇၼႄသတ်ႉတဝႃႇ တင်းမူတ်းတင်းသဵင်ႈ ဢီးလူမိူၼ်ၼင်ႇ ဢီးလူလုၵ်ႈႁဝ်း၊ ႁၵ်ႉမိူၼ်ၼင်ႇ ႁၵ်ႉပေႃႈႁၵ်ႉမႄႈႁဝ်းၼႆႉ ႁွင်ႉဝႃႈပဵၼ်မၼုသ်သ ၵေႃႉၽူႈၸႂ်လီ။ ဢမ်ႇၼိတ်ႉၸ ဢသၢၵ်ႈပိူၼ်ႈ ပိုၼ်ႉထၢၼ်သိၼ်သီႇလႁႃႈသဵၼ်ႈၼႆႉ မၼ်းတေလႆႈမီးဝႆႉၼႂ်းၸႂ်သေႇသေႇ ၸင်ႇတေႁွင်ႉဝႃႈပဵၼ်ၵူၼ်း။ ပေႃးဢမ်ႇပဵၼ်ၸိူင်ႉၼၼ် မၼ်းဢမ်ႇပဵၼ်ၵူၼ်းၼႃႇ။ ပေႃးႁၼ်ပႃ ၶႂ်ႈၵိၼ်ပႃၼၼ်ႉၼႃႇ မၼ်းႁွင်ႉဝႃႈၵူၼ်းမႅဝ်းၼၼ်ႉၼႃႇ။ ပေႃးႁၼ်ၵႆႇ ၶႂ်ႈၵိၼ်ၵႆႇၼႃႇ ပိူၼ်ႈႁွင်ႉဝႃႈၵူၼ်းမႃၼၼ်ႉၼႃႇ။ မႃမၼ်းၸိူၵ်ႈလႅၼ်ႈၵူပ်းၵႆႇလူင်။ ပေႃးႁၼ်ဝူဝ်းႁၼ်ၵႂၢႆး ႁဝ်းၶႂ်ႈၵိၼ်ၼိူဝ်ႉဝူဝ်းၼိူဝ်ႉၵႂၢႆးၼႆႉ ပိူၼ်ႈႁွင်ႉၵူၼ်းသိူဝ်ၼႃႇ။ ၼၼ်ႉ ၸင်ႇဝႃႈ ဢဝ်မၼ်းမီးဝႃႈ ဢဝ်မၼ်းယႃဝႃႈ ဢၼ်ႁဝ်းဝႃႈ ႁၼ်တူဝ်လိပ်းမၼ်းၵႂႃႇ။ ၵွပ်ႈပိူဝ်ႈၼၼ် ၼႂ်းႁႅင်းသင်ႇဝေႇၵၼႆႉ မၼ်းပဵၼ်ၶေႃႈဢၼ်လမ်ႇလွင်ႈ ၸင်ႇဝႃႈ ႁႅင်းသင်ႇဝေႇၵ သီႇပိူင်ၼၼ်ႉဝႃႈ ႁႅင်းၸႃႇတိ ၸရႃႇ ပျႃႇထိ မရၼ။ ၵွပ်ႈပိူဝ်ႈႁၼ်ၽေးၽႆးလွင်ႈတၢင်းၵိူတ်ႇ ၸင်ႇတေၵိူတ်ႇသင်ႇဝေႇၵ၊ ႁၼ်ၽေးၽႆးလွင်ႈတၢင်းထဝ်ႈ ၸင်ႇတေၵိူတ်ႇသင်ႇဝေႇၵ၊ ႁၼ်ၽေးၽႆးလွင်ႈတၢင်းၸဵပ်းၼႆႉ ၸင်ႇတေၵိူတ်ႇသင်ႇဝေႇၵ၊ ႁၼ်ၽေးၽႆးလွင်ႈတၢင်းတၢႆၼႆႉ ၸင်ႇတေၵိူတ်ႇသင်ႇဝေႇၵ။ ၶႂ်ႈဢွၵ်ႇမူၼ်ႉပူၼ်ႉလွတ်ႈၼႃႇ လွင်ႈတၢင်းၵိူတ်ႇထဝ်ႈပဵၼ်တၢႆၼႆႉ ၸင်ႇတေၶတ်းၸႂ်ႁႃတြႃး တီႈဢၼ်ဢမ်ႇၵိူတ်ႇထဝ်ႈပဵၼ်တၢႆ။ တြႃးတီႈဢၼ်ဢမ်ႇၵိူတ်ႇထဝ်ႈပဵၼ်တၢႆၼႆႉ ပဵၼ်သင်ၼႃႇ၊ ပဵၼ်ဢၼတ်ႉတ။ ဢၼ်တီႈႁႂ်ႈႁဝ်းၵိူတ်ႇတၢႆ ပဵၼ်သင်ၼႃႇ၊ ဢတ်ႉတ။ ၽိုၵ်းဢမ်ႇၽိုၵ်းၵေႃႈ မၼ်းမေႃၼၼ်ႉ ဢတ်ႉတၼၼ်ႉ။ ၵူၺ်းဢၼတ်ႉတၼႆႉ ပေႃးဢမ်ႇၽိုၵ်းၼႆ ဢမ်ႇမေႃ။ ပေႃးဢမ်ႇၽိုၵ်းၼႆ တိုၼ်းဢမ်ႇမေႃလႃးလႃးၼၼ်ႉၼႃႇ။ ၸင်ႇဝႃႈ ၽိုၵ်းဢဝ်တင်ႈတႄႇ တီႈႁူဝ်တေႃႇပၢႆတိၼ် တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးယူႇၼႆႉ မီးဢၼ်လႂ်ၽွင်ႈလႃႇၼႆႉ တီႈဝႃႈပဵၼ်ႁဝ်းမီးႁဝ်းၼႆႉ။ ၵွပ်ႈပိူဝ်ႈဢဝ်ႁႅင်းသင်ႇဝေႇၵ လွင်ႈတၢင်းၵိူတ်ႇၼၼ်ႉၼႆႉလႄႈ ပဵၼ်ၶေႃႈတြႃးၼႆႉၵေႃႈလႆႈၼင်ႇၵဝ်ႇ။ ဢမ်ႇၶႂ်ႈၵိူတ်ႇၼႆၵေႃႈ ဢမ်ႇဝႃႈလႆႈၵိူတ်ႇမႃးယဝ်ႉၼႆ။ ဢုပ်ႉပိူင်ႇလႆႈလူး သေတီႈၵိူတ်ႇမႃးယဝ်ႉလူး၊ ၶဝ်ႈမႃးၼႂ်းတွင်ႉမႄႈလူး၊ 9 လိူၼ် 10 လိူၼ် ဢမ်ႇၶႂ်ႈယူႇၵႃႈၵႃႈလႆႈယူႇဢႃႈ။ ပေႃးဢမ်ႇပႆႇထိုင်ၶိင်ႇၶႃႈ ၶၢဝ်းယၢမ်း သၼ်ႇတေႇမၼ်းပႆႇတဵမ်ထူၼ်ႈတိူဝ်ႉၼႆၵေႃႈ ဢမ်ႇၸၢင်ႈဢွၵ်ႇမႃး။ ပေႃးဢွၵ်ႇမႃး ဢင်ႇၵႃႇလၵ်ႉၶၼႃႇမၼ်းတဵမ်ဢႃႈ။ ပေႃးမၼ်းပႆႇထိုင်ၶိင်ႇမၼ်းဢွၵ်ႇမႃးၼႆၵေႃႈ မၼ်းယႂ်ႇမိူၼ်ပိူၼ်ႈငၢႆႈငၢႆႈၼၼ်ႉၼႃႇ။ ဢေႃႈ ဢုပ်ႉပိူင်ႇလႆႈလူး၊ ၶႂ်ႈၵိူတ်ႇၵေႃႈၵိူတ်ႇမႃးယဝ်ႉဢႃႈ။ ဢဝ်ၶေႃႈဢၼ်ၼႆႉလႄႈ ပဵၼ်တြႃးၼႆၵေႃႈလႆႈၼင်ႇၵဝ်ႇ။ ၵွပ်ႈပိူဝ်ႈမၼ်းဢုပ်ႉပိူင်ႇလႆႈ မၼ်းပဵၼ်ဢၼတ်ႉတၼၼ်ႉၼႃႇ၊ ဢမ်ႇၶႂ်ႈၵိူတ်ႇၵေႃႈၵိူတ်ႇမႃးယူႇ၊ ဢမ်ႇၶႂ်ႈထဝ်ႈၼႆၵေႃႈ သမ်ႉတေလႆႈထဝ်ႈမႃး ၵူႈမိုဝ်ႉၵူႈဝၼ်း။ ၵိူတ်ႇမႃး 1 ဝၼ်းၵေႃႈထဝ်ႈ 1 ဝၼ်း၊ ၵိူတ်ႇ 10 ဝၼ်းၵေႃႈထဝ်ႈ 10 ဝၼ်း၊ ၵိူတ်ႇ 1 လိူၼ်ၵေႃႈထဝ်ႈ 1 လိူၼ်၊ ယူႇမႃး 1 ပီၵေႃႈထဝ်ႈ 1 ပီ၊ ယူႇမႃး 10 ပီၵေႃႈထဝ်ႈ 10 ပီ၊ 20 ပီ 30 40 50 60 70 80 မႃး ထဝ်ႈမႃးတိၵ်းတိၵ်းၼႃႇ။ ယႃႇပေထဝ်ႈလႄႈ ၵိုတ်းဝႆႉၵွၼ်ႇ။ ၶႂ်ႈမၼ်းဢႃႇယု 15 သေသေ ယႃႇပေပူၼ်ႉၼႆ တႃဝၼ်းယႃႇပေတူၵ်းလႄႈ ယႃႇပေၶမ်ႈလႄႈ မၼ်းတိုၼ်းဝႃႈလႆႈလႃးလႃး။ မၼ်းတွင်ႈယၢမ်ႈၸူးလွင်ႈတၢင်းထဝ်ႈတိၵ်းတိၵ်း ၵိူဝ်းတိၵ်းတိၵ်း။ ဢေႃႈ ၼႆႉၵေႃႈ ဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈလူးၼႆ ဢမ်ႇၶႂ်ႈထဝ်ႈ ထဝ်ႈမႃးတိၵ်းတိၵ်းလူး။ ဢၼတ်ႉတ။ ဢဝ်လွင်ႈတၢင်းသင်ႇဝေႇၵၼႆႉ သမ်ႉၶိုၼ်းႁဵတ်းပဵၼ်လွင်ႈတြႃးၵႂႃႇ၊ ဢဝ်ၺၢၼ်ႇဝိပသ်သၼႃႇၼႆႉ ႁဵတ်းၵႂႃႇတြႃးၼႆႉၵေႃႈ ယင်းလႆႈ။ ဢေႃႈ လွင်ႈတၢင်းၸဵပ်း တၢင်းမႆႈ တၢင်းၶႆႈ တၢင်းၼၢဝ်ၼၼ်ႉၼႆႉ မၼ်းဢမ်ႇလိူၵ်ႈၵူၼ်းထဝ်ႈလူး၊ ဢမ်ႇလိူၵ်ႈၵူၼ်းၼုမ်ႇလူး၊ ဢမ်ႇလိူၵ်ႈၸဝ်ႈသၢင်ႇမုၼ်ၸၢင်း၊ ဢမ်ႇလိူၵ်ႈမႄႈၶၢဝ်လူး၊ ဢမ်ႇလိူၵ်ႈပူႇသိၼ်မႄႈသိၼ်လူးၼႆ မၼ်းမႃးမူတ်းဢႃႈ။ မၼ်းတိုၼ်းဢမ်ႇလိူၵ်ႈၵေႃႉဢႃႈ။ ယေႃးၵႃႇတၢင်းၸဵပ်းမၼ်းဝႃႈၼႆ ၵေႃႉၼႆႉဢမ်ႇပဵၼ် ၵေႃႉၼႆႉပဵၼ် မၼ်းတိုၼ်းဢမ်ႇလိူၵ်ႈ။ ပေႃးၶႂ်ႈမႃး မၼ်းမႃးတိၵ်းတိၵ်း၊ မၼ်းၶႂ်ႈမႃးဢဝ် ၶႂ်ႈဢဝ်တိၵ်းတိၵ်းဢႃႈ။ တၢင်းၸဵပ်းတၢင်းမႆႈႁဝ်းၼၼ်ႉ ဝႃႈလႆႈလူး၊ ယႃႇပေၸဵပ်း ယႃႇပေၶႆႈလႄႈ ၶိုဝ်းယူႇလီဝႆႉသေႇသေႇလႄႈ ယႃႇပေပဵၼ်ယေႃးၵႃႇသင်လႄႈၼႆ မၼ်းတိုၼ်းဝႃႈလႆႈလူး၊ ဢုပိူင်ႇၽွင်းငမ်းၼိူဝ်မၼ်းလႆႈလူး ဢၼတ်ႉတ။ ဢဝ်လွင်ႈတၢင်းယေႃးၵႃႇတၢင်းၸဵပ်းဝႆႉလႄႈ ပဵၼ်တြႃးၼႆၵေႃႈ ယင်းလႆႈ။ ၵေႃႈၼႆ ယူႇယူႇမႃးၼႆၵေႃႈ ၵူၼ်းႁဝ်းၼႆႉ ဢမ်ႇလွတ်ႈၼႃႇ တၢင်းတၢႆၼႆႉ။ ဢေႃႈ တၢင်းတၢႆၼႆႉ ထၢင်ႇဝႃႈထဝ်ႈၵူၺ်း တၢႆၼႆႉ ဢမ်ႇပႆႇၸႂ်ႈလူးၼႆ။ ပေႃးမၼ်းၶႂ်ႈတၢႆၼႆႉ ယူႇၼႂ်းတွင်ႉၼႆႉ ဢမ်ႇတၼ်းၵိူတ်ႇၵေႃႈတၢႆ၊ ၵိူတ်ႇဢွၵ်ႇမႃး တိုၵ်ႉဝၼ်းသွင်ဝၼ်းၵေႃႈတၢႆ၊ ၵိူတ်ႇမႃး ယင်းဢမ်ႇပႆႇထိုင်လိူၼ်ၵေႃႈတၢႆ၊ ၵိူတ်ႇတေႃႇတႄႉ ပူၼ်ႉလိူၼ်ၵႂႃႇ ယင်းဢမ်ႇပႆႇမေႃၶွမ်ႈတႄႉၵေႃႈတၢႆ၊ တေႃႇတႄႉမေႃၶွမ်ႈၵေႃႈ ယင်းဢမ်ႇပႆႇမေႃၵၢၼ်းၼႆၵေႃႈတၢႆ၊ တေႃႇတႄႉမေႃၵၢၼ်းၼႆႉ ယင်းဢမ်ႇပႆႇမေႃပႆၼႆၵေႃႈ ၸၢင်ႈတၢႆ၊ တေႃႇတႄႉမေႃပႆၵူၺ်းၼႆ ယင်းဢမ်ႇပႆႇမေႃလၢတ်ႈၵႂၢမ်းတိူဝ်ႉၼႆၵေႃႈ မေႃတၢႆ၊ တေႃႇတႄႉမေႃလၢတ်ႈၵႂၢမ်းၵူၺ်း ယင်းဢမ်ႇပႆႇယႂ်ႇတိူဝ်ႉၼႆၵေႃႈတၢႆ၊ တေႃႇတႄႉယႂ်ႇမႃး တိုၵ်ႉလီႁၵ်ႉလီလူၵူၺ်းၼႆၵေႃႈတၢႆ၊ တေႃႇတႄႉပဵၼ်ဝၢဝ်ႇပဵၼ်သၢဝ်မႃးၵူၺ်းၼႆၵေႃႈတၢႆ၊ ယင်းဢမ်ႇပႆႇလႆႈတႄႇၼႃႈႁေႃတေႃႇႁိူၼ်းတိူဝ်ႉ၊ တေႃႇတႄႉၵႃႈႁႃတႄႇၼႃႈႁေႃတေႃႇႁိူၼ်းလႆႈ ယင်းဢမ်ႇပႆႇပူၼ်ႉဝၼ်းၼႆၵေႃႈ တၢႆၵေႃႈမီး။ တႄႇၼႃႈႁေႃတေႃႇႁိူၼ်းၼႃႇ တေႃႇတႄႉမီးလုၵ်ႈၵေႃႉၼိုင်ႈၵေႃႈတၢႆ၊ တေႃႇတႄႉမီးလုၵ်ႈသွင်သၢမ်ၵေႃႉၼႆၵေႃႈတၢႆၵႂႃႇ။ ထိုင်တီႈလုၵ်ႈပႄႉတူဝ်မႃးယဝ်ႉၼႆ တေလႆႈၵိၼ်ဝႃႇၵိၼ်ႁႅင်းမႃး ယင်းဢမ်ႇတၼ်းလႆႈၵိၼ်ဝႃႇၵိၼ်ႁႅင်း လႆႈတၢႆ။ မၼ်းၵေႃႈပဵၼ်ၸိူင်ႉၼႆ လွင်ႈတၢင်းတၢႆၼႆႉ မၼ်းဢမ်ႇလိူၵ်ႈလူး။ ပေႃးဝႃႈထဝ်ႈမႃးတႄႉတႄႉၵေႃႈတၢႆ။ ၸိူင်ႉၼႆ။ ဢေႃႈ တၢင်းတၢႆၼႆႉ မၼ်းဢမ်ႇလိူၵ်ႈၽႂ် ဢမ်ႇလိူၵ်ႈၶိင်ႇလိူၵ်ႈၶၢဝ်းယၢမ်း ဢမ်ႇလိူၵ်ႈၵူၼ်းၼုမ်ႇၵူၼ်းၵမ်ႇ ဢမ်ႇလိူၵ်ႈၵူၼ်းထဝ်ႈၵူၼ်းၵႄႇ မၼ်းတိုၼ်းဢမ်ႇလိူၵ်ႈၵၼ်လႆႈလူး။ ဢမ်ႇၶႂ်ႈတၢႆၵေႃႈ မၼ်းဢမ်ႇဝႃႈလႆႈ၊ ထဝ်ႈမႃးၵူၺ်းတၢႆလႄႈ မၼ်းၵေႃႈဢမ်ႇဝႃႈလႆႈ။ ဢမ်ႇဢုပိူင်ႇၽွင်းငမ်းမၼ်းလႆႈတႄႉလူးၼႆ ၼႆႉ ဢၼတ်ႉတ။ ဢဝ်လွင်ႈတၢင်းတၢႆလႄႈ ပဵၼ်တြႃးၼႆၵေႃႈလႆႈ။ ၵွပ်ႈပိူဝ်ႈဝႃႈ လွင်ႈတၢင်းတၢႆၼႆႉ ပဵၼ်သင်ႇဝေႇၵတြႃးၼႃႇ။ ႁဝ်းၵေႃႈႁၼ်မႃးလူး ၼုမ်ႇၼုမ်ႇဝႆႉၼႃႇ မၢင်ၵေႃႉၼႆႉ ယင်းဢမ်ႇပႆႇလႆႈတႄႇၼႃႈႁိူၼ်းၵေႃႈတၢႆယဝ်ႉၼႃႇ။ မၼ်းလီဢိမ်ႇ မၼ်းလီၵိူတ်ႇသင်ႇဝေႇၵတြႃးၼၼ်ႉ ပေႃးဢဝ်မေႃႁဵတ်း မၼ်းၵေႃႈပဵၼ်တြႃး။ ပွင်ႇဝႃႈ တြႃးမၼ်းမႃးမွၵ်ႇၼႄႁဝ်းသေႇသေႇၼႃႇ။ ၽီမရၼ ၵူၼ်းတၢႆၼႆႉ မၼ်းမွၵ်ႇၼႃႇ။ ပေႃးၵူၼ်းႁဝ်းတၢႆၵႂႃႇၼႆႉ မၼ်းထၢမ် ပေႃးဝႃႈယူႇမိူင်းၼရၢႆးၼႃႇ ႁဝ်းဢမ်ႇပႆႇယၢမ်ႈႁဵတ်းသင်ဢီႈပွၵ်ႈ၊ တႃႇၼၵေႃႈဢမ်ႇႁဵတ်း၊ သီႇလၵေႃႈဢမ်ႇႁဵတ်း၊ ၽႃႇဝၼႃႇၵေႃႈဢမ်ႇႁဵတ်းၼႆႉ မၼ်းၵေႃႈဢမ်ႇၵိုင်ႉၵၢင်ႉဢဝ်ၵႂႃႇၼင်ႇၵဝ်ႇဢႃႈ။ ထၢမ်လီလီလႄႈ မိူဝ်ႈၸၢတ်ႈ မိူဝ်ႈၵိူတ်ႇမႃးလႄႈသင်၊ မိူဝ်ႈထဝ်ႈလႄႈသင်၊ မိူဝ်ႈပဵၼ်လႄႈသင်၊ မိူဝ်ႈတၢႆလႄႈသင်ၼၼ်ႉ ဢမ်ႇႁၼ်ၼႃႇ ႁၼ်ယူႇ။ ဢမ်ႇၶုၵ်းၸႂ်လႆႈႁဵတ်းဢႃႈ လွင်ႈတၢင်းလီၼႆႉ ဢမ်ႇၶုၵ်းၸႂ်လႆႈ။ မိူဝ်ႈၵိူတ်ႇၵေႃႈ ဢမ်ႇၶုၵ်းၸႂ်လႆႈ၊ မိူဝ်ႈႁၼ်ၵူၼ်းထဝ်ႈၵေႃႈ ဢမ်ႇၶုၵ်းၸႂ်လႆႈ၊ မိူဝ်ႈႁၼ်ၵူၼ်းၸဵပ်း ၵူၼ်းမႆႈ ၵူၼ်းၶႆႈ ၵူၼ်းၼၢဝ်ၵေႃႈ ဢမ်ႇၶုၵ်းၸႂ်လႆႈ၊ မိူဝ်ႈတၢႆၼၼ်ႉၵေႃႈ ဢမ်ႇၶုၵ်းၸႂ်လႆႈ၊ မိူဝ်ႈႁၼ်ပိူၼ်ႈတၢႆၼၼ်ႉ ၼႆႉ သမ်ႉလႆႈႁၼ် ဢၼ်ပိူၼ်ႈလႆႈႁပ်ႉတၢမ်ႇ ဢၵုသူဝ်ႇ တီႈလႆႈႁဵတ်းဝႆႉ လွင်ႈတၢင်းမိူၵ်ႈ လွင်ႈတၢင်းဢမ်ႇလီၼၼ်ႉ ၼႆႉၵေႃႈ ဢမ်ႇၶုၵ်းၸႂ်လႆႈ။ သမ်ႉႁၼ်ပိူၼ်ႈႁဵတ်းလွင်ႈတၢင်းလီလႆႈလီ ၼႆႉၵေႃႈ ဢမ်ႇၶုၵ်းၸႂ်လႆႈ။ ဢမ်ႇမေႃႁဵၼ်းပိူၼ်ႈ ဢမ်ႇမေႃယိူင်ႈပိူၼ်ႈ။ ဢၼ်ပိူၼ်ႈႁဵတ်းလွင်ႈတၢင်းလီၼၼ်ႉ ဢမ်ႇမေႃယိူင်ႈပိူၼ်ႈ။ ဢၼ်ပိူၼ်ႈႁဵတ်းလွင်ႈတၢင်းႁၢႆႉၼႆႉ ဢမ်ႇမေႃၵူဝ် သမ်ႉၵႂႃႇယိူင်ႈပိူၼ်ႈ။ ဢၼ်မဵဝ်းလီယိူင်ႈ သမ်ႉဢမ်ႇယိူင်ႈ၊ ဢၼ်မဵဝ်းလီယိူင်ႈ သမ်ႉယိူင်ႈၼၼ်ႉၼႃႇ။ ဢၼ်မဵဝ်းလီယိူင်ႈၼႆႉ ပိူၼ်ႈႁဵတ်းလွင်ႈတၢင်းလီၼႆႉ မၼ်းလီယိူင်ႈလူး။ ႁဵတ်းတႃႇၼ သီႇလ သမထ ဝိပသ်သၼႃႇ။ ဢၼ်လီယိူင်ႈၼႃႇၼႆႉ ႁဵတ်းဝိပသ်သၼႃႇမိူဝ်ႈလဵဝ်။ ဢၼ်ၼႆႉလီယိူင်ႈလိူဝ်ပိူၼ်ႈၼႃႇ။ တၢင်ႇၸိူဝ်ႉတၢင်ႇလွင်ႈၼႆႉ မၼ်းပဵၼ်ၶွင်ၵိုၵ်းလူၵ်ႈၵမ်ႇၽႃႇ။ ၵူၺ်းၵႃႈ ဝိပသ်သၼႃႇၼႆႉ မၼ်းပဵၼ်ၶွင်ပုတ်ႉထသႃႇသၼႃႇ ပဵၼ်ပုတ်ႉထၽြႃးပဵၼ်ၸဝ်ႈႁဝ်း ဢၼ်ၼႆႉမၼ်းလီယိူင်ႈ။ ၵူၺ်းၵႃႈ ပေႃးပိူၼ်ႈႁဵတ်းမိူၵ်ႈႁဵတ်းလိူင်ႈၼႆႉ သမ်ႉၵႂႃႇယိူင်ႈသမ်ႉပိူၼ်ႈ ဢၼ်ၼၼ်ႉ မၼ်းဢမ်ႇၸႂ်ႈမဵဝ်းလီယိူင်ႈ ႁဝ်းသမ်ႉၵႂႃႇယိူင်ႈ မၼ်းဢမ်ႇလီႁဵတ်း။ ပိူၼ်ႈႁဵတ်းႁၢင်ႈႁဝ်းၵေႃႈဢမ်ႇလီ ႁဝ်းႁဵတ်းႁၢင်ႈပိူၼ်ႈၵေႃႈဢမ်ႇလီ။ မၼ်းပဵၼ်လွင်ႈတီႈဢၼ်ဢမ်ႇလီယိူင်ႈ ႁဵတ်းႁၢႆႉၵေႃႈ တိုၵ်ႉတေလႆႈႁၢႆႉၼႆႉ မၼ်းတေဢမ်ႇလႆႈလီမႃးလႆႈ။ ဢမ်ႇႁၼ်ၼႃႇ ဢမ်ႇၶုၵ်းၸႂ်လႆႈႁႃႉ။ တႃႇတေႁဵတ်းလွင်ႈတၢင်းလီၼႆႉ ႁဵတ်းႁၢႆႉလႆႈႁၢႆႉ ႁဵတ်းႁႂ်ႈလီလႆႈလီၼႆႉ ဢမ်ႇပွင်ႇႁႃႉၼႆႉ ဢမ်ႇပွင်ႇ။ ပေႃးၼၼ် ထွမ်ႇဢဝ်လီလီ။ မွၵ်ႇၵေႃႈ မွၵ်ႇလၢႆပွၵ်ႈလၢႆၵမ်းယဝ်ႉဝႃႈ မၼ်းဢမ်ႇၸႂ်ႈမွၵ်ႇပွၵ်ႈလဵဝ်ၼႆႉ မၼ်းဢမ်ႇၸႂ်ႈမွၵ်ႇပီလဵဝ်ၼႆႉ ၼၼ်ႉၵေႃႈဝႃႈ ၵွပ်ႈပိူဝ်ႈမွၵ်ႇယူႇသေႇသေႇ သမ်ႉဢမ်ႇၶုၵ်းၸႂ်လႆႈႁဵတ်း ဢၼ်ၼႆႉ တေၵႂႃႇၼႄပေႃႈႁဝ်းႁဵတ်းပၼ်ၼႆႉ မႄႈႁဝ်းႁဵတ်းပၼ်ၼႆႉ။ ပူႇၵၢင်ႉပူႇၵႄႇ ဢုပထႃႉပိူၼ်ႈႁဵတ်းပၼ်ၼႆႉ ၶုၼ်ဝၢၼ်ႈၶုၼ်မိူင်းပိူၼ်ႈႁဵတ်းပၼ်ၼႆႉ ပီႈၼွင်ႉၸိူဝ်ႉၶိူဝ်းႁဝ်းႁဵတ်းပၼ်ႁဝ်းၼႆႉ မိတ်ႉသူၺ်ႇတႆးၵေႃႉႁဵတ်းပၼ်ႁဝ်းၼႆႉ ဢမ်ႇမီးၽႂ်ႁဵတ်းပၼ်ၼႆဝႃႈ။ မီးတူဝ်ၸဝ်ႈၵဝ်ႇ ႁဵတ်းၶိုၼ်းတူဝ်ၸဝ်ႈၵဝ်ႇဝႆႉၼႆ။ ဢၵုသူဝ်ႇ တီႈတူဝ်ၸဝ်ႈၵဝ်ႇလႆႈႁဵတ်းဝႆႉၼႆႉ ၵေႃႈၵၢၼ်လီလႆႈၶၢမ်ႇဢဝ် ယႃႇပေၵႂႃႇႁႃတၢင်းၽိတ်း ယႃႇပေၵႂႃႇၼႄးၽႂ်ဢဝ်ဢႃႈ။ ၵွပ်ႈပိူဝ်ႈတူဝ်ၸဝ်ႈၵဝ်ႇလႄႈ ဢၼ်တူဝ်ၸဝ်ႈၵဝ်ႇမႃးႁွတ်ႈတီႈၼႆႈ ၵွပ်ႈပိူဝ်ႈဝႃႈ ဢၵျွင်းတူဝ်ၸဝ်ႈၵဝ်ႇလႆႈႁဵတ်းဝႆႉၸိူဝ်းၵေႃႈ သမ်ႉၶိုၼ်းတေလႆႈၶၢမ်ႇပူၺ်ၸိူင်ႉၼၼ်ၵူၺ်းၼႆၼႃႇ။ ၵေႃႈၵႃႈလႆႈမိူဝ်းၼၼ်ႉ ႁဵတ်းဢၵုသူဝ်ႇသင်ဝႆႉၵေႃႈ ဢဝ်ၵႂႃႇ ယူႇလႆႈယူႇမေႃႈလႂ်ၵေႃႈ ယူႇၵူၼ်ႈမေႃႈႁႃႉ ယူႇတီႈလႂ်ၼႆၵေႃႈ ၵေႃႈၵႃႈလႆႈၶၢမ်ႇဢဝ်ၵႂႃႇၼၼ်ႉ ၵွပ်ႈပိူဝ်ႈမၼ်းမီးလွင်ႈတႄႉဢၼ်ၼႆႉ။ ၵွပ်ႈပိူဝ်ႈၼၼ် ၵူၼ်းႁဝ်းၼႆႉ မၼ်းလူဝ်ႇမီးၼၼ်ႉၼႃႇ သင်ႇဝေႇၵတြႃးၼၼ်ႉ။ ပေႃးဢမ်ႇမီးသင်ႇဝေႇၵတြႃး ႁဵတ်းယူႇ ဢမ်ႇႁူႉ ဢမ်ႇႁူႉ သမ်ႉႁဵတ်းယူႇတိၵ်းတိၵ်းၵေႃႈ မၼ်းၵေႃႈၶၢၼ်ႉမႃး။ ႁဵတ်းၵၢၼ်တြႃးၼႆႉၵေႃႈ ပေႃးမၼ်းႁူႉတီႈပွင်ႇၵေႃႈ ႁဵတ်းယူႇ ဢမ်ႇႁူႉ ဢမ်ႇႁူႉ သမ်ႉႁဵတ်းယူႇၵေႃႈ ၵူၺ်းၵႃႈ ပေႃးႁူႉယူႇ ႁဵတ်း ႁဵတ်းယူႇ ႁူႉၼၼ်ႉၼႆၵေႃႈ မၼ်းၵေႃႈၵႆႉမႃး ဢမ်ႇၶၢၼ်ႉဢႃႈ ၵႆႉႁဵတ်းမႃး မၼ်းႁူႉလွင်ႈမၼ်းမႃး။ ဢေႃႈ မိူဝ်ႈၵူႈပွၵ်ႈၼႆႉၵေႃႈ ၽႃႉၵေႃႈၼမ်ၼႃႇ ၵမ်းၼႆႉတႄႉ မၼ်းၵေႇလူင်းဢႃႈ မၼ်းႁူႉမႃးဢႃႈ။ ၵူႈပွၵ်ႈၼႆႉ တေႃးသၵေႃႈယႂ်ႇၼႃႇ ၸႂ်ၵေႃႈပွတ်းၼႃႇ မႃးႁဵတ်းၵၢၼ်တြႃးတိၵ်းတိၵ်းၼႆႉ ၸႂ်ၵေႃႈဢမ်ႇပေႃးၶႂ်ႈပွတ်းမႃး မီးလွင်ႈတၢင်းယိူၼ်ႉမႃး မေႃးႁၼႃႇ ပေႃးမီးမေႃးႁၼမ်ၼႆ ဢေႃႈ ၵူႈပွၵ်ႈၼႆႉၵေႃႈ ဢမ်ႇႁူႉသင် လႃႈလီႈႁဵတ်းၵႂႃႇၵႃႈ ၵမ်းၼႆႉၼႆႉ တေႃႇတေႁူႉမႃးၼႆႉ မၼ်းၵေႃႈႁူႉ မၼ်းၵေႃႈလႅတ်းမႃးၼၼ်ႉၼႃႇ။ မႃႇၼယႂ်ႇသုင် မိူဝ်ႈၵူႈပွၵ်ႈၼႆႉ ၵဝ်ဝႃႈၼႆႉ ၸႂ်ႈ ၸႂ်ႈတိၵ်းတိၵ်း ပိူၼ်ႈဝႃႈၼႆႉ မၼ်းၸႂ်ႈ ၵမ်းၼႆႉတႄႉ ၵဝ်မေႃထွမ်ႇပိူၼ်ႈမႃး ၵဝ်ဢမ်ႇပေႃး ထၢင်ႇယႂ်ႇတူဝ်ၸဝ်ႈၵဝ်ႇဢႃႈ။ မၼ်းတေႁဵတ်းႁႂ်ႈၵိလေႇသႃႇႁဝ်းၼၼ်ႉ မၼ်းယွမ်းလူင်းလူး ၼႂ်းၵိလေႇသႃႇ 10 တူဝ်ၼႆႉ လေႃးၽ တေႃးသ မေႃးႁ မႃႇၼ တိတ်ႉထိ ဢတ်ႉတ ဝိၸိၵိတ်ႉသႃႇ ထိၼမိတ်ႉထ ၵုၵ်ႉၵုတ်ႉၸ ႁိရိ ဢေႃးတပ္ပ ၸိူဝ်းၼႆႉ ၼႂ်းၵိလေႇသႃႇ 10 ပိူင်ၼႆႉ မၼ်းယွမ်းလူင်း ၵေႇလူင်း။ ပေႃးပဵၼ်ၼၼ်ၼၼ်ႉ သဵၼ်ႈတၢင်းတႅၼ်းႁဝ်းယၢင်ႈၼႆႉ မၼ်းသၢင်ႇထုၵ်ႇဢႃႈ။ မၼ်းလူဝ်ႇသိုပ်ႇယၢင်ႈတေႃႇထိုင်မၼ်းပေႃးၶၢတ်ႇဢႃႈ။ မၼ်းယွမ်းလၢႆလၢႆၼႆႉ မၼ်းပႆႇဝႆႉဝၢင်းသႂ်ႇတိူဝ်ႉ မၼ်းမေႃပွၵ်ႈမႃးၶိုၼ်းၼေႃႈ။ မၼ်းမိူၼ်ႁဝ်းၶၢင်ႇၼွင်သေ ၼွင်ၼႆႉ ၸမ်တေႁႅင်ႈယဝ်ႉဢႃႈ။ ၵူၺ်းၵႃႈ ပေႃးႁဝ်းဢမ်ႇၵႂႃႇတိုဝ်းတီႈငဝ်ႈမၼ်းၼႆႉ မၼ်းဢမ်ႇႁႅင်ႈ။ ပေႃးၽူၼ်မႃး ႁႂ်ႈမၼ်းၼမ်လိူဝ်ၵဝ်ႇ မိူၼ်ၼွင်ၶဵဝ်ၼၼ်ႉၼႃႇ ၵူၺ်းၵေႃႈ ၶႂ်ႈႁဵတ်းၸိူင်ႉႁိုဝ်လႃႇ ဢဝ်ဝႃႈ လႅတ်ႇမႃး ၼမ်ႉၵွႆးၵွႆးႁႅင်ႈလူင်း ႁႅင်ႈလူင်း ပဵၼ်သွၵ်ႇပဵၼ်ဝႃးၼႃႇ။ ၵူၺ်းၵႃႈ ပိူၼ်ႈယင်းပၢၼ်ၽၢႆမႃးယူႇၼႃႇ။ မၼ်းႁႅင်ႈၵႂႃႇသေတႃႉၼႆၵေႃႈ ငဝ်ႈမၼ်းၼႆႉ မၼ်းႁႅင်ႈလူင်း မၼ်းတူၵ်းၵႂႃႇတိၵ်းတိၵ်းၼႃႇ။ သမ်ႉလူၼ်ႉၶိုၼ်းၼၼ်ႉၼႃႇ မၼ်းပဵၼ်ၼၼ်ၵႃႈႁဝ်းဢႃႈ။ ပေႃးႁူမ်ႇမႃးၵေႃႈ ႁၢင်ႈႁႅင်းၼၼ်ႉၼႃႇ။ ၵူၺ်းၵႃႈ ၼွင်ၼႆႉ ပေႃးႁဝ်းၶၢင်ႇၶၢင်ႇဢဝ်ၼႆႉ ႁဝ်းဢမ်ႇပႆႇၵႂႃႇတိုၵ်းငဝ်ႈမၼ်းတိူဝ်ႉၼႆႉ ပေႃးႁူမ်ႇမႃးၵေႃႈ တဵမ်လိူဝ်ၵဝ်ႇထင်ႇၼၼ်ႉ ၶႅၼ်းႁၢႆႉလိူဝ်ၵဝ်ႇထင်ႇၼၼ်ႉ။ မၼ်းပဵၼ်ၸိူင်ႉၼၼ်ၵႃႈႁဝ်းဢႃႈ။ ယႃႇပေမေႃဝႆႉဝၢင်းၸႂ်တိူဝ်ႉဝႃႈ၊ ယႃႇပေဝႃႈ ဢေႃႈ ဝႆႉဝၢင်းၸႂ်ဢႃႈ ပေႃးမၼ်းပႆႇတၢႆၼႆႉ မၼ်းယင်းတေၵိူတ်ႇၶိုၼ်ႈၼႆတႄႉ မၼ်းမိူၼ်ၸိူဝ်ႉမိူၼ်ၽၼ်းၼႃႇ၊ မိူၼ်ႁဝ်းၵဵပ်းၸိူဝ်ႉၵဵပ်းၽၼ်းၵိလေႇသႃႇဝႆႉၼၼ်ႉၼႃႇ။ ပေႃးႁဝ်းၵဵပ်းဝႆႉၵေႃႈ မၼ်းပႆႇၸၢင်ႈဢွၵ်ႇတိူဝ်ႉၼႃႇ၊ မၼ်းယူႇၼႂ်းထူင်ႁဝ်းဝႆႉလူး။ ၵူၺ်းၵႃႈ ပေႃးႁဝ်းၵႂႃႇဝၢၼ်ႇလူင်းလိၼ်ယဝ်ႉၼႆႉ ၵမ်းမၼ်းတေၼေႃႇ ၵမ်းမၼ်းတေၶိုၼ်ႈၶိုၼ်းၼႃႇ။ ၸိူဝ်ႉၽၼ်းမၢင်မဵဝ်းၼႆႉ ဢဝ်ၸိူဝ်ႉမၼ်းဝၢၼ်ႇ၊ မၢင်မဵဝ်းဢဝ်မွၵ်ႇမၼ်းဝၢၼ်ႇ၊ မၢင်မဵဝ်းဢဝ်ၵိင်ႇမၼ်းဝၢၼ်ႇ၊ မၢင်မဵဝ်းဢဝ်ယွတ်ႈမၼ်းဝၢၼ်ႇ၊ မၢင်မဵဝ်းသမ်ႉဢဝ်ၵိင်ႇ ဢဝ်မႆႉ ဢဝ်ႁၢၵ်ႈမၼ်းဝၢၼ်ႇ။ ၸိူဝ်ႉၽၼ်းၼႆႉ ပေႃးႁဝ်းဢမ်ႇပႆႇၽဝ်ပႅတ်ႈၼႆႉ ႁဝ်းဢမ်ႇပႆႇၵွႆပႅတ်ႈ ၸိူဝ်ႉပႅတ်ႈၽၼ်းၵိလေႇသႃႇၼႆႉ မၼ်းတိုၼ်းတေ ပေႃႇၵိူတ်ႇၶိုၼ်ႈမႃးတိၵ်းတိၵ်း မိူၼ်ၼင်ႇၼွင်ၼမ်ႉၼၼ်ႉၼႃႇ။ ၶႂ်ႈၶၢင်ႇၵေႃႈၶၢင်ႇဢႃႈ၊ ပေႃးမၼ်းႁႅင်ႈယဝ်ႉၼႆ ႁူဝ်မၼ်းယင်းပႆႇတိုဝ်ႉတိူဝ်ႉၼႆတႄႉ မၼ်းတိုၼ်းတေတဵမ်ၶိုၼ်းၼႃႇ။ ပေႃးၵႂႃႇတိုတ်းႁူဝ်မၼ်းလႆႈယဝ်ႉၼႆ မၼ်းတေပဵၼ်ၼွင်ႁၢမ်းပႅတ်ႈယဝ်ႉ။ ၸိူဝ်းတီႈႁူဝ်မႃးၵေႃႈ ႁၢင်ႈႁႅင်းမၼ်းၼႃႇ မူတ်းယဝ်ႉ မီးယဝ်ႉ။ ၵွပ်ႈပိူဝ်ႈၼၼ် ယႃႇပေပေႃးယူႇၵႃႈၼၼ်ႉၵူၺ်း။ မၼ်းၵႄႇၼႆႉ မၼ်းယင်းပႆႇဝႆႉဝၢင်းၸႂ်တိူဝ်ႉ။ ပေႃးမိူဝ်ႈလႂ်မၼ်းၶၢတ်ႇတူၵ်းလႆႈတၢႆ ဢၼ်ၼၼ်ႉၼႃႇ ဝႆႉဝၢင်းၸႂ်လႆႈယဝ်ႉ။ ပေႃးဢတ်ႉတတိတ်ႉထိ ဝိၸိၵိတ်ႉသႃႇ တူၵ်းၶၢတ်ႇလႆႈယဝ်ႉၼႆၵေႃႈ ပွင်ႇဝႃႈ တီႈၵႄႇသုတ်းမၼ်း ၼႂ်းၽဝၸၢတ်ႈပၢၼ်ၼႆႉတႄႉ ပွင်ႇဝႃႈ ဢမ်ႇသုမ်းဢႃႈ။ ၵိူတ်ႇမႃးပဵၼ်ၵူၼ်းၵေႃႈ ဢမ်ႇသုမ်းၸၢတ်ႈၵူၼ်းဢႃႈ။ ၵိူတ်ႇမႃးပဵၼ်ၵူၼ်းယဝ်ႉၵေႃႈ ပဵၼ်ၵူၼ်းပုတ်ႉထသႃႇသၼႃႇၵေႃႈ ၵိုင်ႇတၢၼ်ႇဢၼ်ပဵၼ်ၵူၼ်းပုတ်ႉထသႃႇသၼႃႇ။ ပဵၼ်ပုတ်ႉထသႃႇသၼႃႇယဝ်ႉ သမ်ႉၽိုၵ်းတႃႇတေပဵၼ်ဢရိယႃႇၼႆၵေႃႈ ႁူႉၸၵ်းသဵၼ်ႈတၢင်းဝႃႈ တေလႆႈၽိုၵ်းပဵၼ်ဢရိယႃႇ တေလႆႈႁဵတ်းၸိူင်ႉႁိုဝ်ၽိုၵ်းၼႆ။ ပေႃးၽိုၵ်းလႆႈပဵၼ်မႃးယဝ်ႉ ၵူၺ်းၵႃႈ ပေႃးၶႂ်ႈပဵၼ်ဢရိယႃႇၼႆ ယႃႇပေၵူဝ်တုၵ်ႉၶ ယႃႇပေၵူဝ်ၸဵပ်း ယႃႇပေၵူဝ်တၢႆ။ ပေႃးၵူဝ်ၸဵပ်း ၵူဝ်တၢႆ ၵူဝ်တုၵ်ႉၶ ဢမ်ႇပဵၼ်လႆႈ။ ဢၼ်မၼ်းတေၶၢမ်ႇ ၵႃႇမေႃးၶၼႆႉ မၼ်းတေလႆႈႁတ်းၸုၼ်ႉတူဝ်ၸုၼ်ႉၸႂ်ၼႃႇ။ ၼႂ်းၵႃႇမေႃးၶၼႆႉ မၼ်းတေလႆႈဢဝ်ၵွႆပႅတ်ႈ ဢတ်ႉတတိတ်ႉထိ ဝိၸိၵိတ်ႉသႃႇ ဢွၼ်တၢင်းၼႃႇ။ တေလႆႈဢဝ်ၵဝ် တီႈဢၼ်ႁဝ်းယုမ်ႇယမ်မၵ်းမၼ်ႈဝႃႈ ပဵၼ်ႁူဝ်ၵဝ် ၶႃၵဝ် မိုဝ်းၵဝ် တူဝ်ၵဝ် ၸႂ်ၵဝ် ၸဵပ်းၵဝ် ၸိူဝ်းၼႆႉ ဢၼ်ၼႆႉဢဝ်ဢွၵ်ႇ။ ပေႃးဢဝ်တူဝ်ၼႆႉဢွၵ်ႇယဝ်ႉၼႆႉ ပွင်ႇဝႃႈႁဝ်းပေႉတူဝ်။ မိူၼ်ၼင်ႇႁဝ်းၵႂႃႇၶုတ်းသႅင်ၵေႃႈ ႁဝ်းလႆႈသႅင်မႃးဝႃႈၵမ်းၼႆႉ ပိူဝ်ႈဝႃႈမၼ်းယဝ်ႉတီႈသႅင်တိူဝ်ႉ တေလႆႈမႃးသူၺ်းမၼ်းလီလီၵွၼ်ႇ သႅင်ဝႆႉၼၼ်ႉၼႃႇ။ ပိူဝ်ႈဝႃႈႁဝ်းလႆႈသႅင်ဢဝ် လႄႈမၼ်းတေမီးၵႃႈမီးၶၼ်မႃးၼႆႉ တေလႆႈမႃးသူၺ်း ႁႂ်ႈပေႃးလီလူလီတူၺ်း သူၺ်းၶႅမ်ႉယဝ်ႉၼင်ႇႁိုဝ် မၼ်းသမ်ႉတေမီးၵႃႈမီးၶၼ်ၼၼ်ႉၼႆႉ ဢဝ်ၵႂႃႇသႂ်ႇဝႆႉတီႈဢၼ်ပိူၼ်ႈယွင်ႈ ၶိူင်ႈယွင်ႈ ၼင်ႇႁိုဝ်မၼ်းပေႃးတေလႆႈၶႅမ်ႉလႅပ်ႈၼၼ်ႉၼႆႉ ထိုင်တီႈမိူဝ်ႈၶၢႆၵႂႃႇ ၼႆႉ မၼ်းတေလႆႈမီးဝႆႉသီႇတွၼ်ႈ။ ၶုတ်းသႅင်ၵေႃႈ ႁူႉဝႃႈမၼ်းမီးၵႃႈၶၼ်ယဝ်ႉဢႃႈ။ ပေႃးဝႃႈလၢင်ႉမၼ်း သူၺ်းမၼ်းထၢင်ႇၵေႃႈ ၵႃႈၶၼ်ၶိုၼ်ႈထၢင်ႇဢႃႈ။ ပေႃးထိုင်တီႈၵႂႃႇဢဝ်သႂ်ႇ ပဵၼ်တီႈဢၼ်ၸၢင်ႈႁၢင်ႈၶိူင်ႈလႆႈၼႆၵေႃႈ ၵႃႈၶၼ်မၼ်းၶိုၼ်ႈထၢင်ႇဢႃႈ။ ထိုင်တီႈလႆႈၶၢႆၵႂႃႇယဝ်ႉၼႆ မၼ်းၸင်ႇတေယဝ်ႉ မၼ်းၸင်ႇတေသိူဝ်းၸႂ်လႆႈ မၼ်းၸင်ႇတေယဝ်ႉၵၢၼ်မၼ်းပႅတ်ႈ။ ၼႆႉ မိူၼ်ၼင်ႇႁဝ်း ၽၢႆႇၼမ်ႉမေႃးၶ လူင်သီႇမႄႈၵေႃႈ ၼင်ႇၼၼ်ၼင်ႇၵဝ်ႇဢႃႈ။ ၵႃႇမေႃးၶ ထမေႃးၶ ဝိမေႃးၶ ဢဝိၸ်ႉၸႃႇမေႃးၶ မေႃးၶလူင်သီႇမႄႈၼႆႉ ၵူၺ်းၵႃႈ ဢၼ်ႁဝ်းဝႃႈ မေႃးၶ တင်းသၢမ်ဢၼ်ၼႆႉၼႆႉၵေႃႈ ဢဝ်ဝႆႉၵွၼ်ႇ။ မၼ်းဢမ်ႇၸႂ်ႈဝႃႈ ၵိုင်ႉၵၢင်ႉၼႆႉ မၼ်းတေၶၢမ်ႈပူၼ်ႉတင်းသီႇမႄႈ ၵႃႈပၢၼ်ၽွင်းႁဝ်းယၢမ်းလဵဝ်ၼႆႉ ဢၼ်လမ်ႇလွင်ႈမၼ်းၼႆႉ မၼ်းတေၶၢမ်ႈပူၼ်ႉၵႃႇမေႃးၶ ဢွၼ်တၢင်း။ ၶတ်းၸႂ်လႄႈ ဢဝ်ဢတ်ႉတတိတ်ႉထိၼႆႉ ပွႆႇပႅတ်ႈ။ ၸင်ႇဝႃႈ ႁဝ်းမႃးၽိုၵ်း ၵူႈဝၼ်းဝၼ်းၼႆႉ ၵူႈၶိင်ႇၵူႈၶၢဝ်းယၢမ်းၼႆႉ ၼင်ႇႁိုဝ်လႄႈ ႁဝ်းပေႃးတေႁတ်းၸုၼ်ႉတူဝ် ၸုၼ်ႉၸႂ် ၸုၼ်ႉၸဵပ်း မၼ်းဢမ်ႇၸႂ်ႈတူဝ်ႁဝ်းၼႃႇ ဝႃႈယဝ်ႉဝႃႈထႅင်ႈ၊ မၼ်းဢမ်ႇၸႂ်ႈၸႂ်ႁဝ်းၼႃႇ ဝႃႈဝႃႈထႅင်ႈ၊ မၼ်းဢမ်ႇၸႂ်ႈၸဵပ်းႁဝ်းၼႃႇ ဝႃႈယဝ်ႉဝႃႈထႅင်ႈ။ ၼင်ႇႁိုဝ်လႄႈ ႁဝ်းပေႃးတေယွမ်းႁပ်ႉလႆႈ ႁႂ်ႈလႆႈႁၼ်ၼႃႇၸဵပ်းၼႆႉ ႁႂ်ႈလႆႈႁပ်ႉဢဝ်ၼႃႇ လႆႈႁူမ်ၸူမ်း လႆႈႁပ်ႉဢဝ်ၼႃႇ ယႃႇပေပၢႆႈ။ ၶွင်လီၼႆႉ မၼ်းမီးတီႈၸဵပ်း မီးတီႈတုၵ်ႉၶၼၼ်ႉၼႃႇ။ ယၢၼ်ႇသူႇလူင်ၼႆႉ မၼ်းမီးတီႈဢၼ်ပျေႃႇဢၼ်မူၼ်ႈၼၼ်ႉၼႃႇ။ ၶွင်လီၼႆႉ မၼ်းမီးတီႈဢၼ်တုၵ်ႉၶ မီးတီႈဢၼ်ၸဵပ်းၼၼ်ႉၼႃႇ။ ပေႃးႁဝ်းယိူၼ်ႉလႆႈတူၺ်းၵႂႃႇတိၵ်းတိၵ်းၼႆၵေႃႈ ၸဵပ်းမၼ်းတေသုတ်း တုၵ်ႉၶမၼ်းတေသုတ်း ဢတ်ႉတမၼ်းတေတူၵ်းပုတ်းၶၢတ်ႇၵႂႃႇၼႆၵေႃႈ မၼ်းတေႁွတ်ႈၵႂႃႇတီႈပဵၼ်ဢၼ်သုၶတႄႉ။ ဢီႈသင်ၵေႃႈယဝ်ႉ ပေႃးမၼ်းၽၢၼ်ႇတုၵ်ႉၶ ဢမ်ႇၽဝ် ဢမ်ႇၺႃးလူမ်းႁႅင်း ၾႆးလုၵ်ႉ လိၼ်ၶႅင် ၼမ်ႉႁႅင်ႈၼႆၼႆႉ ၵိလေႇသႃႇၼႆႉ မၼ်းမူတ်းလႆႈ မၼ်းၽဝ်လႆႈ။ တႄႉၸင်ႇဝႃႈ ဢၼ်ပျေႃႇဢၼ်မူၼ်ႈ ဢၼ်သိူဝ်းသႃႇၸိူဝ်းၼၼ်ႉ မၼ်းပဵၼ်ၺၢၼ်ႇသူႇလူင်။ လႄႈၵေႃႈ ပေႃးႁဝ်းတိတ်းၸပ်းၵပ်းမႃးႁိုင်ယဝ်ႉၼႃႇ မၼ်းပဵၼ်ယူႇသေႇသေႇ ၼၼ်ႉတႄႉ ႁဝ်းၽိုၵ်းၵေႃႈ ႁဝ်းၵေႃႈမေႃ ႁဝ်းတိုၼ်းမေႃ မီးတီႈလႂ်ၵေႃႈ ႁဝ်းမေႃ ႁဝ်းယင်းလႅၼ်ႈႁႃၵွၼ်ႇၼႃႇ။ မၢင်ပွၵ်ႈ သဵင်ႈငိုၼ်းသဵင်ႈၶမ်းယဝ်ႉ မၼ်းၵေႃႈ ႁဝ်းၵေႃႈၵႂႃႇ။ ပေႃးမၼ်းတေဢဵတ်းၼၼ်ႉဝႃႈ ပျေႃႇၼႆႉ ၵႃႈႁိုဝ်ၵေႃႈမိူဝ်း မၼ်းပဵၼ်ၸိူင်ႉၼၼ်ၵႃႈႁဝ်းဢႃႈ။ ၵွပ်ႈပိူဝ်ႈၼၼ်လႄႈ မၼ်းသွၼ်ၵေႃႈ မၼ်းၼိုင်ႈႁူႉဢႃႈ။ ၼႂ်းသတ်ႉတဝႃႇ တင်းမူတ်းတင်းသဵင်ႈၵေႃႈ ႁၵ်ႉတူဝ်ၵူဝ်တၢႆမူတ်းမူတ်း၊ ဢၼ်လႂ်မၼ်းပျေႃႇ ဢၼ်လႂ်မၼ်းလီယူႇလီၵိၼ် ၶဝ်ၵေႃႈသွၵ်ႈႁႃ။ မၼ်းလူဝ်ႇသွၼ်ၼႃႇ၊ မၼ်းပဵၼ်ထမ်ႇမတႃႇၶွင်သတ်ႉတဝႃႇ။ ၵူၺ်းၵႃႈ ဢၼ်ထမ်ႇမတႃႇၶွင်သတ်ႉတဝႃႇၼၼ်ႉ လေႃးၵုတ်ႉတရႃႇၼႆႉ ဢမ်ႇသွၼ်ၼႆႉ ဢမ်ႇႁူႉ။ ၵွပ်ႈပိူဝ်ႈႁၼ်ၼႃႇ မၼ်းပဵၼ်လွင်ႈတၢင်းသွၼ် တီႈသၢၼ်ၶတ်းလူၵ်ႈလေႃးၵၼႃႇ၊ မၼ်းၸွမ်းလႆလွင်ႈၸွမ်းၼမ်ႉလူး၊ မၼ်းသၢၼ်ၶတ်းလူး။ ၵွပ်ႈပိူဝ်ႈၼၼ်ၼႆႉ ပေႃးဢမ်ႇသွၼ်ၼႆႉ ဢမ်ႇၽိုၵ်းၼႆႉ ဢမ်ႇႁဵတ်း ဢမ်ႇၸၢင်ႈတိုဝ်းၵမ်ဢဝ်ၼႆႉ မၼ်းတိုၼ်းဢမ်ႇမေႃ။ ၵွပ်ႈပိူဝ်ႈၼၼ် ဢၼ်တီႈဝႃႈမႃး တင်းပိုၵ်းတင်းမူတ်းတင်းသဵင်ႈၼႆႉၼႆၵေႃႈ ႁဝ်းၵေႃႈ ၼမ်ၵေႃႈၵေႇၵေႃႈ ႁဝ်းၵေႃႈတေႁူႉ ၵေႃႈဢဝ်ဢၼ်ၼႆႉ ပဵၼ်ႁူဝ်ၶေႃႈတြႃး ႁႂ်ႈႁဝ်းပေႃးမီးယင်းသင်ႇဝေႇၵတြႃး ၵွပ်ႈပိူဝ်ႈမၼ်းပဵၼ်ၶေႃႈဢၼ်လမ်ႇလွင်ႈတႄႉတႄႉ မၼ်းပဵၼ်တြႃးတီႈလိုၵ်ႉၶိုၵ်ႉတႄႉတႄႉ။ ႁဝ်းဝႆႈၵႃႈဝႆႈၶၼ်ၼႆႉ ပွင်ႇသႅင်လႅင်းၸႂ် ၶဝ်ႈၸႂ်လီလီလႄႈ ႁူမ်ၸူမ်းၸူမ်း တီႈယဝ်ႉယဝ်ႉ တီႈသုတ်းသုတ်းမၼ်းၼႆႉၵေႃႈ မၼ်းမႃးယဝ်ႉတီႈဝႃႈ ထမ်းမီးၵေႃႈႁၼ် ထမ်းၸႂ်ၵေႃႈႁူႉ မီးဢိင်ႇၶလၵ်ႉၶၼႃႇသွင်ပိူင်ၼႆႉ ပိင်ႇၺႃႇသွင်ဢၼ်ၼႆႉ ထမ်းမီးႁၼ် ႁၼ်တုၵ်ႉၶ ႁူႉတုၵ်ႉၶ ႁပ်ႉတုၵ်ႉၶ ဝၢင်းတုၵ်ႉၶ ပဵၼ်ဢၼတ်ႉတ။ ထမ်းမီးႁၼ် ႁၼ်ၸဵပ်း ႁူႉၸဵပ်း ႁပ်ႉၸဵပ်း ထမ်းၸႂ်ႁူႉ ႁူႉဝႃႈပဵၼ်ဢၼတ်ႉတ။ ထမ်းမီးႁၼ် ႁၼ်ၸဵပ်း ၵႅၼ်ႇတူင်ႉတွၼ်ႇ လဵတ်းသၢၼ်ႇ သၼ်ႇဝႆ ၶူမ်းတႆႇ မႆႈၵတ်း ဢွၼ်ႇၶႅင် ၸူႉတုမ် ၸပ်းယၢႆ ၸိုမ်းယွတ်ႇ ပဵၼ်လူႉ။ ထမ်းၸႂ်ႁူႉ ႁူႉဢၼ်ၸဵပ်း ၵႅၼ်ႇတူင်ႉတွၼ်ႇ လဵတ်းသၢၼ်ႇ သၼ်ႇဝႆ ၶူမ်းတႆႇ မႆႈၵတ်း ဢွၼ်ႇၶႅင် ၸူႉတုမ် ၸပ်းယၢႆ ၸိုမ်းယွတ်ႇ ပဵၼ်လူႉၼႆႉ ပဵၼ်ဢၼတ်ႉတ။ ထမ်းမီးႁၼ် ႁၼ်ဝႃႈ ဢမ်ႇၸႂ်ႈႁူဝ်ၵဝ် ဢမ်ႇၸႂ်ႈၶႃၵဝ် ဢမ်ႇၸႂ်ႈမိုဝ်းၵဝ် ဢမ်ႇၸႂ်ႈဢႅဝ်ၵဝ် ဢမ်ႇၸႂ်ႈတွင်ႉၵဝ် ဢမ်ႇၸႂ်ႈထူၼ်ႈၵဝ် ဢမ်ႇၸႂ်ႈၸႂ်ၵဝ် ဢမ်ႇၸႂ်ႈၸဵပ်းၵဝ် ထမ်းၸႂ်ႁူႉ မၼ်းပဵၼ်ဢၼတ်ႉတၵူၺ်း ဢမ်ႇဢုပ်ႉပိူင်ႇၽွင်းငမ်းၼိူဝ်မၼ်းလႆႈ။ ပေႃးႁဵတ်းၸိူင်ႉၼႆၵႂႃႇတိၵ်းတိၵ်းယဝ်ႉၼႆၼႆႉ ႁဝ်းတေပူၼ်ႉလွင်ႈတၢင်းၵိူတ်ႇ တၢင်းထဝ်ႈ တၢင်းပဵၼ် တၢင်းတၢႆ။ ဢၼ်လွင်ႈတၢင်းၵိူတ်ႇ ထဝ်ႈ ပဵၼ် တၢႆၼႆႉ မၼ်းပဵၼ်ၽွၼ်းဢၵျူဝ်းတုၵ်ႉၶ။ မၼ်းဢမ်ႇၸႂ်ႈပဵၼ်ႁဵတ်ႇႁၢၵ်ႈငဝ်ႈဢၵျွင်းမၼ်းတႄႉ။ ႁဵတ်ႇႁၢၵ်ႈငဝ်ႈဢၵျွင်းမၼ်းၼႆႉ တီႈဢၼ်ႁဝ်းယုမ်ႇယမ်မၵ်းမၼ်ႈဝႃႈ ဢမ်ႇၶႂ်ႈၵိူတ်ႇ ဢမ်ႇၶႂ်ႈထဝ်ႈတိူဝ်ႉ ဢမ်ႇၶႂ်ႈပဵၼ် ဢမ်ႇၶႂ်ႈတၢႆ ၵူၺ်းၵႃႈသမ်ႉႁဵတ်းၵၢၼ်မၼ်း။ ၼၼ်ႉၼႃႇ ႁဵတ်ႇႁၢၵ်ႈငဝ်ႈဢၵျွင်းၼႆႉ လုၵ်ႉတီႈဢတ်ႉတတိတ်ႉထိ ဝိၸိၵိတ်ႉသႃႇ သွင်တူဝ်ၼႆႉ ဢဝ်လူင်ငဝ်ႈပိုင်းမၼ်းၼၼ်ႉ ဢဝ်တူဝ်ၼႆႉဢွၵ်ႇ။ ႁဵတ်ႇႁၢၵ်ႈငဝ်ႈဢၵျွင်းတုၵ်ႉၶၼႆႉ ပဵၼ်ဢတ်ႉတ၊ ႁဵတ်ႇႁၢၵ်ႈငဝ်ႈဢၵျွင်းသုၶၼႆႉ ပဵၼ်ဢၼတ်ႉတ။ ဢဝ်ဢၼတ်ႉတၵွပ်ႈဢွၵ်ႇဢတ်ႉတ၊ ပေႃးဢတ်ႉတတူၵ်းပုတ်းသုတ်းသဵင်ႈၵႂႃႇၼႆၵေႃႈ ဝိၸိၵိတ်ႉသႃႇၼၼ်ႉၵေႃႈတူၵ်းၵႂႃႇ၊ ဢၼ်ၸဵပ်းၵႅၼ်ႇတူင်ႉတွတ်ႇၼႆႉသၼ်ႇၼၼ်ႉၵေႃႈ သုတ်းႁၢႆၵႂႃႇ။ ပေႃးဢၵျွင်းတုၵ်ႉၶလပ်းသုတ်းယဝ်ႉၵေႃႈ ဢၵျူဝ်းတုၵ်ႉၶၵေႃႈ လပ်းသုတ်းၵႂႃႇ။ ႁဵတ်ႇႁၢၵ်ႈငဝ်ႈဢၵျွင်းတူၵ်းလူင်းၵႂႃႇယဝ်ႉၼႆၵေႃႈ ၽွၼ်းဢၵျူဝ်းတုၵ်ႉၶၼၼ်ႉၵေႃႈ လပ်းၵႂႃႇ။ ပေႃးလပ်းၵႂႃႇယဝ်ႉၼႆၵေႃႈ ၶဝ်ႈၵႂႃႇႁွတ်ႈတီႈပဵၼ်ၽွၼ်းဢၵျူဝ်းသုၶ ႁွင်ႉဝႃႈ ၼိရေႃးထသဵတ်ႈၸႃႇ။ ဢၼ်ႁဝ်းႁဵတ်းၵၢၼ်မၼ်း ႁွင်ႉဝႃႈ မၵ်ႉၵသဵတ်ႈၸႃႇ။ ပေႃးၵၢၼ်မၼ်းႁဵတ်းယဝ်ႉတူဝ်ႈၵႂႃႇယဝ်ႉၼႆၵေႃႈ လိူဝ်ၶဝ်ႈၵႂႃႇတီႈ ဢၵျူဝ်းသုၶ ဢၼ်ႁဝ်းဝႃႈၶႂ်ႈပူၼ်ႉတၢင်းတုၵ်ႉၶၼၼ်ႉ ၼၼ်ႉလႄႈ မၼ်းတေႁွတ်ႈၵႂႃႇတီႈၼၼ်ႈ။ မၼ်းတေႁွတ်ႈၵႂႃႇတီႈပဵၼ် ဢသင်ႇၶတထၢတ်ႈၼႆႉ။ မၼ်းမီးဢၼိၸ်ႉၸ မီးတုၵ်ႉၶ မၼ်းမီးဢၼတ်ႉတ မၼ်းမီးၼိၸ်ႉၸ မီးသၼ်ႇတိသုၶ မီးဢမတထၢတ်ႈ။ ဢၼတ်ႉတၼႆႉ မၼ်းပဵၼ်ၶိူင်ႈလၢၵ်ႈၼၢၵ်ႈ ၵူၺ်းၵႃႈ ပေႃးႁွတ်ႈၵႂႃႇထိုင်ယဝ်ႉၼႆႉ မၼ်းပဵၼ်ဢမတ ၸႂ်ပဵၼ်ဢၼ်ၼိုင်ႈဢၼ်လဵဝ် မီးလွင်ႈတၢင်းဝူၼ်ႉ တၢင်းလင်တၢင်းၼႃႈ တိုၼ်ႇႁူႉတူဝ်ဝႆႉသေႇသေႇ မီးတၼ်ႇႁႃႇတၢင်းလင် မီးတၼ်ႇႁႃႇ ဢတိတ်ႉၵႃႇလပူၼ်ႉမႃး မီးတၼ်ႇႁႃႇဢၼႃႇၵၢတ်ႈ ဢၼ်တေထိုင်ၼၼ်ႉ မီးတၼ်ႇႁႃႇၼႂ်းပၸ်ႉၸုပၼ်ႇၽွင်းယၢမ်းလဵဝ် မၼ်းလပ်းသုတ်းသဵင်ႈၵႂႃႇ။ တီႈၵႄႇသုတ်းမၼ်းၼႆႉ မၼ်းတေလႆႈႁွင်ႉႁပ်ႉ ၼမ်ၵေႃႈၵႄႇ ၵူၺ်းၵႃႈ မၼ်းပဵၼ်လႆႈသေႇသေႇၼၼ်ႉၼႃႇ။ ၼႂ်းၶၼ်ႈတွၼ်ႈ ၼိုင်ႈ သွင် သၢမ် သီႇ ၵႂႃႇ မၼ်းၵေႃႈ လိုၵ်ႉလင်ၵႂႃႇတိၵ်းတိၵ်းၼၼ်ႉၼႃႇ။ ၵူၺ်းၵႃႈ ႁဝ်းၵေႃႈ ဢမ်ႇလူဝ်ႇၵႂႃႇႁူႉဢႃႈ။ လမ်ႇလွင်ႈမၼ်းၼႆႉ ႁဝ်းလူဝ်ႇဢဝ် ဢတ်ႉတတိတ်ႉထိ ဝိၸိၵိတ်ႉသႃႇ ၶၢတ်ႇတူဝ်ၵႂႃႇတၢင်း ႁဝ်းပဵၼ်ၵူၼ်းပုတ်ႉထၸႅတ်ႈယဝ်ႉၼႆၵေႃႈ ၼင်ႇႁိုဝ်လႄႈ ႁဝ်းပေႃးတေပဵၼ်ဢရိယႃႇၼၼ်ႉၼႆႉ ႁဝ်းၽိုၵ်းတႃႇတေပဵၼ်ဢရိယႃႇၼၼ်ႉၼႃႇ။ ၵွပ်ႈပိူဝ်ႈၼၼ် ယႃႇပေၵူဝ်ၸဵပ်း ယႃႇပေၵူဝ်တုၵ်ႉၶ ယႃႇပေၵူဝ်တၢႆ။ ပေႃးၵူဝ်ၸဵပ်း ၵူဝ်တုၵ်ႉၶ ၵူဝ်တၢႆၵေႃႈ ပွင်ႇဝႃႈၵူဝ်တြႃး ဢမ်ႇၶႂ်ႈထူပ်းတြႃး ဢမ်ႇၶႂ်ႈထူပ်းၽြႃး ဢမ်ႇၶႂ်ႈထူပ်းလုၵ်ႈႁၵ်ႉၽြႃး။ ပေႃးဢမ်ႇၵူဝ်ၸဵပ်း ဢမ်ႇၵူဝ်တုၵ်ႉၶ ဢမ်ႇၵူဝ်တၢႆၼႆၵေႃႈ တေလႆႈထူပ်းဢႃႈ တြႃးၼႃႇ တေလႆႈႁၼ်ဢႃႈ။ ၵူဝ်လႄႈ လႆႈထူပ်းၼႆႉ မၼ်းၸင်ႇပဵၼ်လႆႈ။ ဢမ်ႇၵူဝ်လႄႈ ယွမ်းႁပ်ႉဝၢင်းၵႂႃႇတီႈတီႈ ႁူမ်ႁူမ်ၸူမ်းၸူမ်းလႄႈ ႁၼ်ယူႇ ႁူႉယူႇ ယွမ်းႁပ်ႉ တီႈဢၼ်ယဝ်ႉယဝ်ႉမၼ်း ႁၼ်ယူႇ ႁူႉယူႇ ယွမ်းႁပ်ႉ ဝၢင်းပဵၼ်ဢၼတ်ႉတ။ ႁၼ်ၸဵပ်း ႁူႉၸဵပ်း ႁပ်ႉၸဵပ်း ဝၢင်းၸဵပ်း ပဵၼ်ဢၼတ်ႉတ။ ႁၼ်တုၵ်ႉၶ ႁူႉတုၵ်ႉၶ ႁပ်ႉတုၵ်ႉၶ ဝၢင်းတုၵ်ႉၶ ပဵၼ်ဢၼတ်ႉတ။ မၼ်းၽုတ်းပေႃႇမႃးတီႈတူဝ် ဢမ်ႇၸႂ်ႈတူဝ်ၵဝ် ဢၼတ်ႉတ။ ၽုတ်းပေႃႇမႃးတီႈၸႂ်ၼႆႉ ဢမ်ႇၸႂ်ႈၸႂ်ၵဝ် ဢၼတ်ႉတ။ ၽုတ်းပေႃႇမႃးတီႈၸဵပ်းၼႆႉၵေႃႈ ၸဵပ်းၼႆႉၵေႃႈ ဢမ်ႇၸႂ်ႈၵဝ် ဢၼတ်ႉတ။ ၼႆႉၵေႃႈ ႁႂ်ႈႁဝ်းဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင် ယႃႇပေဝႃႈၽႂ်းပူၼ်ႉ ယႃႇပေဝႃႈထိူင်းပူၼ်ႉ တီႈဢၼ်ႁဝ်းႁၼ် ႁဝ်းဝူၼ်ႉႁိုင် ၽဵင်ႇပဵင်းၵၼ် ဝူၼ်ႉတေႃႇထိုင်ၸဵပ်းၼၼ်ႉ ပေႃးသုတ်း၊ ဝူၼ်ႉတေႃႇထိုင်တုၵ်ႉၶ ပေႃးသုတ်း၊ တတ်းတေႃႇထိုင်ဢတ်ႉတ ပေႃးတူၵ်းပုတ်းၶၢတ်ႇၵႂႃႇ။ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉ ႁႂ်ႈႁဝ်းပေႃးမေႃဝူၼ်ႉဝၢင်း တႅပ်းတတ်းပဵၼ်ဢၼတ်ႉတသၽေႃးလႆႈၼႆ။ သႃႇထု သႃႇထု သႃႇထု။ ၶႃႈ။